ၶႃႈၼေႃႈ လုၵ်ႈၼွင်ႉ။ ယိၼ်းလီတႄႉၵွၼ်ႇၼႃႈၶႃႈ လုၵ်ႈၼွင်ႉ ၵမ်းၼႆႉ ပီႈၼွင်ႉႁဝ်းၶႃႈ မိူင်းသဵဝ်ႈၶမ်း ယဝ်ႉတူၺ်းလူး သင်ႇၶႃႇလီႇယႃႇ ၼွႆႉၶမ်းၽႅၼ် ၶဝ်ၸဝ်ႈႁဵတ်းထႅင်ႈ ပီၵူၼ်းငိုၼ်း ယဝ်ႉသေ ထွင်ႇသေၶႃႈ။ ၵမ်းၼႆႉ ႁွင်ႉမွၼ်းၼွင်ႉၶိူဝ်းၶႃႈ တေလၢတ်ႈၵႂႃႇ တီႈမၼ်းပီႈၼွင်ႉၵူႈတီႈတီႈၼေႃႈ ၵူႈဢိူင်ႇဢိူင်ႇၶဝ်ၸဝ်ႈ ၵူၼ်းၵႃႉၵူၼ်းၶၢႆၼေႃႈ မႃးသိုဝ်ႉမႃးၶၢႆလႃႈၼေႃႈ။ ၶႃႈၼေႃႈ ၸဝ်ႈတင်းသဵင်ႈၼေႃႈ ၵူၼ်းၵူႈမိူင်း ၸဝ်ႈၶဵၼ်ၸဝ်ႈၶဝ်ၼေႃႈ မႃးၶႃႈ မႃးၸွႆႈဢဵၼ်ၸွႆႈႁႅင်း တီႈတီႈၶႃႈ မႃးသိုဝ်ႉဢဝ်ထႅင်ႈၶႅပ်းၶူၺ်ဢွၼ်ႇမိူဝ်း မႃးသိုဝ်ႉဢဝ်ထႅင်ႈၶႅပ်းၶူၺ်ဢွၼ်ႇမိူဝ်း တီႈၶႃႈဢေႃႈ မိူဝ်း မုၼ်တၼ်းၼႃႈတၢင်းလူႇၵုသူဝ်ႇ တီႈတီႈၶႃႈၼေႃႈ မုၼ်ၵိၼ်ၵႂႃႇဢွၼ်ႇသူၶႃႈယဝ်ႉၼေႃႈ မုၼ်လူႇၵႂႃႇဢွၼ်ႇတဝ်ႈဢွၼ်ႇၼေႃႈ သူၸဝ်ႈၶႃႈၼေႃႈ ၵူႈဢိူင်ႇၵူႈဝၢၼ်ႈ ၵူႈမိူင်းၵေႃႈ ၸွင်ႇလႆႈသူတဝ်ႈၶွတ်ႇမႃးသူ ထွင်ႇထႅင်ႈမိူင်းၶႃႈ။ ၼေႃႈ မႃးၶႃႈ မႃးတၢၼ်ႇၼေႃႈ ပီႈၼွင်ႉဢပွင်ႇ ၵူႈလွင်ႈၵူႈမဵဝ်း ၵူႈၸိူဝ်ႉၵူႈၶိူဝ်းၶႃႈၼေႃႈ မႃးႁူမ်ႈပွင်လွင်ႈတၢင်းလူႇၼေႃႈ ၵူႈသူၼ်ႇ သူၸဝ်ႈႁဝ်းၶႃႈပွင်ၵၼ်ၼေႃႈ သူၸဝ်ႈႁဝ်းၶႃႈပွင်ၵၼ်ၼေႃႈ ငူးဢမ်ႇၸၢင်ႈပႆ ၵႆႇဢမ်ႇၸၢင်ႈလိူၼ်ႈ။ ငူးႁၼ်ၶွင်ၵႆႇ ၵႆႇႁၼ်တိၼ်ငူး။ ငူးလိူမ်ထႃႈၶွၼ်ႉ ယွၼ်ႉပိူဝ်ႈဢိူၼ်ႇလိူၼ်။ ငူးလိူမ်ပႂ်ႉဢူမ်ၶဵတ်ႇ ႁူဝ်ယဵတ်ႇၵေႃႈႁၢင်ၶူတ်ႉ။ ငူးလူင်လႆႈၺႃးၶွၼ်ႉ ယွၼ်ႉပိူဝ်ႈထၢင်ႇလႆႈၵိၼ်။ ငူးလိူမ်ပႂ်ႉဢိုၼ်ၽၢၼ်ႇ ၼူၵ်ႉယၢင်ႈဢၢၼ်ႇတီႈပႃၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼမ်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင် ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃး ပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ်ပီႈလူဝ်း ပီႈဢၢႆႈပီႈၼၢင်း ၼွင်ႉယိင်းၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵူမ်ႈၶွမ်ႈၼွမ်းဝႆႈသေလႄႈ ယွၼ်းၽိတ်ႈပၢင်း ႁူမ်ၸူမ်းႁပ်ႉတွၼ်ႈ ၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇ သႃႇမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး တေႃႇပီႈၼွင်ႉဢမျႃး ၽူႈထွမ်ႇငိၼ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ် သိုပ်ႇသၢၼ် မၼေႃးၵၢမ်ႇ မၢၵ်ႇႁူဝ်ၸႂ် ပီႈၼွင်ႉတႆး ၵွပ်ႈပိူဝ်ႈဝႃႈ တဵမ်လူၺ်ႈ မဵတ်ႉတႃႇတြႃး သဵတ်ႈၸႃႇတြႃး ပေႃႇမႃးၼႂ်းၵႄႈၵၢင် မၼေႃးၵၢမ်ႇ မၢၵ်ႇႁူဝ်ၸႂ် ပီႈၼွင်ႉတႆး လႆႈမီးသႅင်ၾႆး ထွင်ႇပိူင်ပၼ် ၵၢမ်ႇၸတႃႇဝႃႇသၼႃႇ ၶႅမ်ႉလီၼႃႇ လႆႈၸႃႇၵ ၸႅၵ်ႇမႅင်ႇၽႄ သျႄးပၼ် ၽိတ်ႈမွၵ်ႇလၢတ်ႈပၼ် လုၵ်ႈလၢင်းလုၵ်ႈလၢၼ် ယႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈ မိတ်ႈသူၺ်ႇ ပီႈၼွင်ႉဢူၺ်းၵေႃႉတႆးသေလီ ၼင်ႇႁိုဝ်တေလႆႈထွမ်ႇငိၼ်း ဢုပ်ႇဢူဝ်းၸူဝ်းၵၼ် သိုပ်ႇသၢၼ် ပိုၼ်ၽႄ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီၵမ်လီ ၶွင်လီၶွင်မျၢတ်ႈ ၶွင်ၵတ်ႉၶွင်ၶႅၼ်ႇ တီႈပဵၼ်ပိတ်ႉၸေး ဢယေးယႂ်ႇ ၶွင်ငဝ်ႈႁၢၵ်ႈ ၸိူဝ်ႉၸၢတ်ႈၸိူဝ်ႉၶိူဝ်းတႆး ပီႈၼွင်ႉတႆး ၵူၼ်းသိုပ်ႇၵူၼ်း ပၢၼ်သိုပ်ႇပၢၼ် လုၵ်ႈလၢၼ်ပီႈၼွင်ႉတႆး လႆႈၵျၢင်ႉလႆႈၵမ် လႆႈၼပ်ႉယမ် လႆႈၵူဝ်းၵႂၢႆး ၵူၼ်းသိုပ်ႇၵူၼ်း ပၢၼ်သိုပ်ႇပၢၼ် ၼပ်ႉယမ်ၵၼ်မႃး လုၵ်ႈလၢၼ်ပီႈၼွင်ႉတႆး ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ထိုင်ပေႃးဢၢၼ်ႇပဵၼ်ႁူဝ်ပၢၵ်ႇပီႁဵင်ပီ ပဵၼ်ပွၼ်းလီတေႃႇပိတ်ႉၸုပၼ်ႇ လႄႈ ဢၼႃႇၵၢတ်ႈမိူဝ်းၼႃႈ ႁဝ်းၶႃႈၸွႆႈၵၼ်ဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး ထွမ်ႇၵႂၢမ်းတႆး သိုပ်ႇသၢၼ်တိုဝ်းၵမ် ပိုၼ်ၽႄၽိင်ႈထုင်း တၢင်းႁၢင်ႈလီ ပိတ်ႉၸေးဢယေးယႂ်ႇ ၸိူဝ်ႉၶိူဝ်းတႆး ၸွမ်းၵၼ်ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ဢေႃႈ။ ထွမ်ႇတႄႇငဝ်ႈတေႃႇထိုင်ပၢႆသေလႄႈ ၸႃႇၵၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေလႄႈ လႆႈၵုသူဝ်ႇဢၵျူဝ်း ၼမ်ႉတွၼ်းၽွၼ်းလီ တီႈပဵၼ်မင်ႇၵလႃႇ ၸွမ်းၵၼ်ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249 မီးၵူၼ်းၵေႃႉၼိုင်ႈ ဢေႃႈ လုမ်းလႃးတူၺ်းထိုင် မွၵ်ႇဢွၼ်ႇ တႃႇတေႁၢင်ႈလီၵီႈ လူလမ်ပႂ်ႉတူၺ်းမႃး ပိူဝ်ႈမွၵ်ႇဢၼ်ႁၢင်ႈလီၵီႈ လီသိူဝ်းမူၼ်ႈၼႃႇ ဢမ်ႇၶႂ်ႈႁႂ်ႈမၼ်းႁူင်ႈတူၵ်းလူႉၸႂ်တႃႇ လူင်မွၵ်ႇဢွၼ်ႇၶီႈမႃး ၶီႈၸႂ်ၵူဝ်လႆႈၺႃး တႃႇပိူၼ်ႈတေမႃးလွမ်တူၺ်းၺႃးဢဝ်ၵႂႃႇ။ ၶႃႈပိူၼ်ႈ ပေႃးလႆႈဢဝ်ၵႂႃႇ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062-649-9249 ၶႃႈ။ မၢႆၽူင်းၶႃႈ ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ ဢုပ်ႇဢူဝ်းတွင်ႈထၢမ် ထိုင်ပၢင်လႅင်လၢႆး ပိၼ်ႇလၢႆး ပၢႆးႁူႉပၢႆးမေႃ ပၢႆးႁူႉပၢႆးႁၼ်တေႃႇၵၼ် ၼင်ႇႁူႉတၢင်းႁူႉတၢင်းမေႃ တၢင်းလႅတ်းတၢင်းသႅဝ်း တေၼမ်တၢင်းၵျၢင်ႉၵမ် ၼင်ႇႁိုဝ်တေၸိုဝ်ႈတေၸႂ်ႈ။ ဢမ်ႇဝႃႈႁဝ်းၶႃႈ ယူႇဝၢၼ်ႈတႂ်ႈဝၢၼ်ႈၼိူဝ် မိူင်းတူၵ်းမိူင်းဢွၵ်ႇ ပွင်ႇဝႃႈ ပီႈႁူႉၼိုင်ႈ ၼွင်ႉႁူႉသွင် ၸွႆႈၵၼ်ၶိုင်ပွင် လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီၶွင်မျၢတ်ႈ ပိတ်ႉၸေး ဢယေးယႂ်ႇ ၶွင်ငဝ်ႈႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆး ၸွမ်းၵၼ် ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ဢေႃႈ။ ထွမ်ႇတဵဝ်းငဝ်း တေႃႇထိုင်ပၢႆ ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ် လႆႈၵုသူဝ်ႇ ဢၵျူဝ်း ၼမ်ႉတွၼ်းၽွၼ်းလီ တီႈပဵၼ်မင်ႇၵလႃႇ တႃႇႁႂ်ႈပီႈၼွင်ႉတႆး လီသေဢွၼ်တွၼ်းသေၵဝ်ႇ လႆႈယုၵ်ႉယွင်ႈလႅၵ်ႈလၢႆႈ သၽႃႇဝ တၢင်းပဵၼ်ယူႇ ၼႂ်းၸၢတ်ႈပၢၼ်ၵူၼ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းၶႃႈ။ မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ မႂ်ႇသုင်ၶႃႈဢေႃႈ။ ႁူမ်ၸူမ်းႁပ်ႉတွၼ်ႈၶႃႈဢေႃႈ ၵူႈၸဝ်ႈၵူႈပႃး တေႃႇပီႈၼွင်ႉဢမျႃးႁဝ်းၶႃႈ တၢင်းႁူင်းပွႆႇသဵင် တၢင်းဢွမ်လူမ်း တၢင်းၼႃႈရေႇတီႇဢူဝ်ႇ ၼႃႈဝီႇတီႇဢူဝ်ႇ ၼႃႈၾဵတ်ႉပုၵ်ႉ ဢူဝ်းထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 10 သျႄး 10 ထွမ်ႇယိၼ်းဢဝ် တီႈယႃႈတီႈၵႃႈ ပီႈလႄႈၼွင်ႉ ၼွင်ႉလႄႈပီႈ ၵေႃႈယဝ်ႉ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းၼဵၵ်းတိတ်းတၢမ်းဝႆႉယူႇ တၢင်းလႅင်းယူႇထုပ်ႉၵေႃႈယဝ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉၶႃႈဢေႃႈ PANKAO ၶႃႈဢေႃႈ။ ၸိူဝ်းၸမ်ပႆႇလႆႈၼဵၵ်းတိတ်းတၢမ်းၵေႃႈ ၸွမ်းၼဵၵ်းတိတ်းတၢမ်းၵၼ်ဝႆႉၶႃႈၼေႃႈ။ ၸိူဝ်းၸမ်ပႆႇလႆႈသျႄးၵေႃႈ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ် ႁႂ်ႈပီႈၼွင်ႉတႆးႁဝ်းၶႃႈ ၼိုင်ႈၵေႃႉၵေႃႈၼိုင်ႈသျႄး ၼိုင်ႈၵေႃႉၵေႃႈၼိုင်ႈတၢင်းႁူႉတၢင်းမေႃ ဢဝ်မႃးပွင်လွၵ်းၵၼ်ယဝ်ႉ တေပဵၼ်ပုၼ်ႈၽွၼ်းလီ တေႃႇၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ပိတ်ႉၸေး ဢယေးယႂ်ႇ ၸိူဝ်ႉၶိူဝ်းတႆး ၼင်ႇႁိုဝ်ပီႈၼွင်ႉတႆး တေလႆႈမီးသႅင်ၾႆးထွင် ပိုင်ႈပၼ် သိၼ် သမႃႇထိ ပိင်ႇၺႃႇ ယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ တၢင်းႁဵတ်းတၢင်းသၢင်ႈ ပွင်ပိင်ႇၺႃႇၺၢၼ်ႇ တႃႇၵူႈၵူၼ်းဝူၼ်ႉလႆႈ တႃႇတီႈတေႁဵတ်းမႃးႁႃလႆႈ ဢမ်ႇပၼ်တၢင်းၶီတၢင်းလိူတ်ႇတၢင်းမႆႈ လႆႈၸႂ်ႉၸၢမ်ႇႁပ်ႉၶၢမ်ႇ ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ထိုင်ပေႃးလႆႈပဵၼ်ၶိင်းသထေး ၼၢႆးသထေး ၽူဝ်မေး ယူႇလူၺ်ႈၵၼ် တေႃႇၸူဝ်ႈတေႃႇပၢၼ် မီးလုၵ်ႈလၢၼ်ၵေႃႈ ဢမ်ႇတိုဝ်ႉတၼ်း ဢမ်ႇဝႃႈယၢၵ်ႈဝႃႈယၢပ်ႇ မီးလုၵ်ႈလၢၼ်ၵေႃႈ ဢမ်ႇတၢပ်ႈၵႂႃႇ ၵူႈသမ်ႇၵူႈလွင်ႈ ပွင်ႇဝႃႈ ႁႂ်ႈလုၵ်ႈလၢၼ်ပီႈၼွင်ႉတႆး လႆႈမီးပိင်ႇၺႃႇၺၢၼ်ႇ တၢင်းၶႅၼ်ႇလူင်လႅၼ်ႇ ၼင်ႇႁိုဝ်ၵၢပ်ႈပၢၼ်ၵဝ်ႇ တေၶိုၼ်ႈယႂ်ႇ ၵၢပ်ႈပၢၼ်မႂ်ႇ တေတူဝ်ႈတွၼ်း ပုၼ်ႈၽွၼ်း ၼႃႈတီႈပီႈၼွင်ႉတႆး ၸွႆႈၵၼ် ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်သေလႄႈ ပဵၼ်ၸွင်ႈၽိူၵ်ႇထီႉငမ်း မုင်ႈငမ်း ပဵၼ်တီႈတႅၵ်ႇတီႈတူၺ်း ပၼ်လုၵ်ႈလၢင်းလုၵ်ႈလၢၼ်ၵၼ် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈ။ ၸူမ်းၸွမ်းၶႃႈ ၸိူဝ်းၸႃႉလႆႈၸူၵ်ႈလႆႈလၢပ်ႈၵၼ် ၸိူဝ်းၸႃႉလႆႈမၢၵ်ႈလႆႈမီးၵၼ် ၸိူဝ်းၸႃႉဢွင်ႇမႅင်ႇ လွင်ႈၼႃႈၵၢၼ် လွင်ႈတၢင်းၵႃႉတၢင်းၶၢႆၵၼ် ၸိူဝ်းၸႃႉဢွင်ႇ ပွင်ႇဝႃႈ တီႈလႆႈသူးတွင်းထိုင် ၽိတ်ႈပၢင်း ပူႇၸေႃႇတဵၼ်း ဢၢင်ႇၽိူၵ်ႇဢၢင်ႇၶၢဝ် ၶွင်တႄႉတႄႉ မႃးၵူဝ်းၵႂၢႆႇတႆႈ လႆႈႁူပ်ႉထူပ်းထိုင်ၺႃး သၼ်တြႃး ၵႂႃႇတူၵ်းယူႇတီႈလႂ် ဝၢၼ်ႈမိူင်းလႂ် ဢူဝ်ႈ လႆႈၵိၼ်လိူင်ႇ လူႇလိူင်ႇ ၼုင်ႈလိူင်ႇ ၵိၼ်ဢမ်ႇသဵင်ႈ လူႇဢမ်ႇထဵင်ႈ လူႇဢမ်ႇသဵင်ႈ ဢၼ်ၼႆႉ ပိူၼ်ႈႁွင်ႉဝႃႈ သၼ်တြႃး ယူႇၼႂ်းၵႄႈၵၢင် တီႈဢမ်ႇၽိတ်းမၢႆမီႈဝၢၼ်ႈမိူင်း တီႈဢမ်ႇႁိူင်းၵိူင်း ၼႂ်းၶေႃႈပိၺ်ႇၸသီႇလႁႃႈပႃး သၼ်တြႃး သၼ်ၵႂႃႇတၢင်းလႂ် ယူႇတီႈလႂ် ယူႇၸွမ်းၽႃႇသႃႇလႂ် ၸိူဝ်ႉၶိူဝ်းလႂ်ၵေႃႈ ယူႇလူၺ်ႈၵၼ်လႆႈ ဢမ်ႇပၼ်တၢင်းၶီတၢင်းလိူတ်ႇတၢင်းမႆႈ ဢမ်ႇၽိတ်းမၢႆမီႈဝၢၼ်ႈမိူင်း ဢမ်ႇႁိူင်းၵိူင်း ၼႂ်းၶေႃႈပိၺ်ႇၸသီႇလႁႃႈပႃး ၵဵဝ်ႇၸႃႉႁဵတ်းမႃးႁႃလႆႈယဝ်ႉ မၢၵ်ႈမီးလီပဵၼ် ၵတ်းယဵၼ်တူဝ်ႈတွၼ်း သၼ်တြႃး မၵ်ႉတြႃး ၵေႃႈပွင်ႇဝႃႈ ႁဵတ်းဢီႈသင် မၢၵ်ႈမီးလီပဵၼ် ၵတ်းယဵၼ်တူဝ်ႈတွၼ်းယဝ်ႉၼႆၵေႃႈ ဢမ်ႇလႆႈလိုမ်းတူဝ်ၸဝ်ႈၵဝ်ႇ ဢမ်ႇသမ်ႇဢမ်ႇၵျွႃး ဢမ်ႇႁုပ်ႈဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်ဢမ်ႇပၢႆႈပႅတ်ႈမေး မေးဢမ်ႇပၢႆႈပႅတ်ႈၽူဝ် ပေႃႈမႄႈလုၵ်ႈဢမ်ႇပၢႆႈပႅတ်ႈၵၼ် တုၵ်ႉၶႁူမ်ႈၶီ မီးႁူမ်ႈၸမ် ႁပ်ႉၶၢမ်ႇၽွၼ်းလီၸွမ်းၵၼ်ၶႃႈ။ မၵ်ႉတြႃး ၽူဝ်တြႃး ပုၵ်ႈလႂ် ၶႅပ်းလႂ် ၶူၺ်လႂ် တြႃးၶေႃႈလႂ် တၢၼ်ႇလဵဝ်ဝႆႉ သိမ်းဝႆႉၼႂ်းမၢၵ်ႇႁူဝ်ၸႂ် ဢူဝ်ႈ ၵေႃႈလႆႈႁူပ်ႉထူပ်းၺႃးၵၼ် မၵ်းမၼ်ႈမၼ်ႈၵိုမ်းယူႇၼႂ်း ပုတ်ႉထသႃႇသၼႃႇ တႃႇယူႇၵႂႃႇၵိၼ်ၵႂႃႇၼႂ်းၵမ်ႇၽႃႇ။ သႃႇထု ဢၼုမေႃးတၼႃႇၶႃႈ။ ၸူမ်းၸွမ်းပီႈၼွင်ႉသၼ်ပႃႇတွင် ၸူမ်းၸွမ်းပီႈၼွင်ႉတၢင်းမိူင်းၽၢင် ၸူမ်းၸွမ်းပီႈၼွင်ႉၸႆးပရႃႇၵၢၼ်ႇ ဝဵင်းႁႅင် ပီႈၼွင်ႉမိူင်းပၢႆး ပၢင်မၢၵ်ႇၽႃ ပီႈၼွင်ႉႁဝ်းၶႃႈ တၢင်းမႄႈႁွင်ႈသွၼ် ပီႈၼွင်ႉဝဵင်းၶုၼ်ယူမ်း ၸူမ်းၸွမ်းပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းလွႆဢိၼ်းထၼူၼ်း ၸွမ်တွင်း ပီႈၼွင်ႉႁဝ်းၶႃႈ တၢင်းမႄႈတႅင် ပီႈၼွင်ႉဝဵင်းႁႅင် ပီႈၼွင်ႉတၢင်းပၢင်ၵႂၢႆး ၼွင်ႉယိင်းၼွင်ႉၸၢႆး တၢင်းၵဵင်းလၢဝ် မၢဝ်ႇသၢဝ် တီႈယူႇတၢင်းမႄႈသၢႆ ၸိူဝ်းၸႃႉပိူၼ်ႈလီဢၢႆလီၵူဝ် ပိူၼ်ႈၵႂႃႇယူႇတၢင်းၼမ်ႉပၢင်ႇလၢႆႇ ဝိၼ်ႇဝၢႆႇလႆႈ ပူႇၸေႃႇၵူဝ်းၵႂႆႇတႆႈ ၵွပ်ႈပိူဝ်ႈဝႃႈ လႆႈဢဝ်တၢင်းသတ်ႉထႃႇ ပိင်ႇၺႃႇၺၢၼ်ႇ တၢင်းသတ်ႉထႃႇ ၸေႇတၼႃႇ ၸိူမ်းၽိူၵ်ႇၸိုၼ်ႈၶၢဝ်သႂ် လႄႈလႂ်ပၢၼ်လႂ်ၵေႃႈ ၽိတ်ႈပၢင်းပူႇၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉမႃး ၵူဝ်းၵႆႇၽႆးၸပ်းတဵၼ်းတႆႈ လႆႈၵျၢင်ႉလႆႈၵမ်လႆႈၼပ်ႉယမ် လႆႈၶဝ်ႈၵႂႃႇယူႇၼႂ်းပတိဝေႇတ သႃႇသၼႃႇယဝ်ႉ။ မွင်ၸဝ်ႈမွင်ပႃး မွင်ၵေႃႉမွင်ၵူၼ်း ၵူၺ်းၼႃႇဝႃႈ မွင်ၸဝ်ႈမွင်ပႃး မွင်ၵေႃႉမွင်ၵူၼ်းၵေႃႈ တိုၵ်ႉယူႇၼႂ်းၽွင်းယၢမ်း လဵပ်ႈႁဵၼ်းႁူႉ ပရိယတ်ႉတိသႃႇသၼႃႇ ၶတ်းၸႂ်လိူၵ်ႈယွႆးတူၺ်းဢဝ်ယူႇ။ မွင်ၵေႃႉၵေႃႈ လိူၵ်ႈယွႆးတူၺ်းဢဝ်လႆႈယဝ်ႉ ပွင်ႇၸႅင်ႈလႅင်းၼႂ်းပရိယတ်ႉတိသႃႇသၼႃႇယဝ်ႉၵေႃႈ တိုၵ်ႉယူႇၼႂ်းၵႄႈၵၢင် ပတိပတ်ႉတိသႃႇသၼႃႇ တိုၵ်ႉလႆႈၵႂႃႇပူႇၸေႃႇမႃး တႃႇတီႈတေၵူဝ်းၵႆႇၽႆးၸပ်းတဵၼ်းတႆႈ ၼႂ်းဝၼ်းလီဝၼ်းမျၢတ်ႈဝၼ်းထုၼ်းသေလႄႈ ၼင်ႇႁိုဝ်တၢင်းၵျၢင်ႉၵမ်ၼပ်ႉယမ် ပတိပတ်ႉတိပူႇၸေႃႇ ပူႇၸေႃႇၵူဝ်းၵႆႇတႆႈယဝ်ႉ ပဵၼ်ၽွၼ်းလီ တေႃႇၵၢမ်ႇၸတႃႇဝႃႇသၼႃႇ တူဝ်ၽႂ်ၸႂ်မၼ်း တင်းၽူဝ်တင်းမေး တင်းၼႃႈႁိူၼ်းတႃယေး တေႃႇဢုၵ်ႉၸႃႇပိၵ်ႉၸေး ၼင်ႇႁိုဝ်တေမၢၵ်ႈမီးလီပဵၼ် ၵတ်းယဵၼ်တူဝ်ႈတွၼ်းၵႂႃႇၼႃႈ ၶႅမ်ႉၼႃႇၶႃႈၼေႃႈ။ ၸိူဝ်းၸႃႉလႆႈၸူၵ်ႈလႆႈလၢပ်ႈၵၼ်ၵေႃႈ လႆႈမၢၵ်ႈလႆႈမီးၵၼ် လႆႈၶၢႆတီႈ လႆႈသိုဝ်ႉတီႈ လႆႈသိုဝ်ႉလူတ်ႉလႃႇၵႃးၶီႇၵေႃႈယဝ်ႉ သိုဝ်ႉသႅင်သိုဝ်ႉၶမ်းၵေႃႈယဝ်ႉ ၸႃႉၸိူဝ်းၼႆႉ။ ၵူၺ်းၼႃႇ ၸိူဝ်းၸႃႉလႆႈဢမျၢတ်ႈၼမ်ႉတွၼ်း ဢၼ်ဝႃႈၼၼ်ႉ ႁႂ်ႈမေႃၽႄပဵၼ်သၢမ်ပုၼ်ႈၼေႃႈ။ လႆႈၸူၵ်ႈလႆႈလၢပ်ႈမႃး ႁူဝ်ႁဵင် ႁူဝ်သွင် ႁူဝ်သႅၼ် ႁူဝ်လၢၼ်ႉသေတႃႉၼႆၵေႃႈ လူဝ်ႇမေႃမႅင်ႇၽႄၶႃႈ။ ပုၼ်ႈၼိုင်ႈၵေႃႈ ႁဝ်းၵေႃႈလူဝ်ႇမေႃသိုပ်ႇၵုသူဝ်ႇၵဝ်ႇ တေႃႇၵုသူဝ်ႇမႂ်ႇႁဝ်း။ ဢမ်ႇယၢမ်ႈလႆႈလူႇၵၢပ်ႈဢၢပ်ႈသွမ်းဝၼ်း ဢမ်ႇယၢမ်ႈလႆႈလူႇသင်ႇၵၢၼ်း ဢမ်ႇယၢမ်ႈလႆႈပဵၼ်ၸဝ်ႈတႃႇၼ ပွႆးၵထိင်ႇႁေပွၵ်ႈ ယႃႇပေလိုမ်းၶႃႈ ၸၢတ်ႈပၢၼ်ၵူၼ်း။ ဢမ်ႇၸႂ်ႈဝႃႈ လႆႈမႃးၵႃႈႁိုဝ် တေႃႉလူႇတင်းသဵင်ႈ ဢမ်ႇၸႂ်ႈၶႃႈၼႃႈ။ ႁဝ်းလႆႈမႃးႁူဝ်ႁဵင် ႁဝ်းၵေႃႈလူႇပဵၼ်ႁူဝ်ၸွႆႉ၊ ႁဝ်းလႆႈမႃးႁူဝ်သွင် လူႇပဵၼ်ႁူဝ်ၸွႆႉ ႁူဝ်ႁဵင်ၼႄႇ၊ ႁဝ်းလႆႈမႃးႁူဝ်သႅၼ် လူႇပဵၼ်ႁူဝ်ႁဵင် ႁူဝ် ဢၼ်ၼႆႉ ႁူဝ်မိုၼ်ႇ ႁူဝ်သွင်ၼႄႇ။ ဢၼ်ၼၼ်ႉ ႁဝ်းလူဝ်ႇမေႃၶိုင်ပွင်။ ဢမ်ႇၸႂ်ႈဝႃႈ လႆႈမႃးၵႃႈႁိုဝ်ၵေႃႈ ဢူဝ်း ၸၢတ်ႈပၢၼ်ၵူၼ်းဢၼ်ဝႃႈၼၼ်ႉ ပေႃးႁဝ်းဢမ်ႇမီးသင်ၼႆ ပိူၼ်ႈမႃးတၢၼ်ႇႁဝ်းပဵၼ်ၵူၼ်း မႃးတၢၼ်ႇႁဝ်းပဵၼ်ပီႈပဵၼ်ၼွင်ႉ။ ပေႃးႁဝ်းမၢၵ်ႈမီးလီပဵၼ် ၵတ်းယဵၼ်တူဝ်ႈတွၼ်း ၵုင်ႇၵုၼ်းမုၼ်ငဝ်း ပိူၼ်ႈလႆႈမျၢတ်ႈထွင်မျွၵ်ႈပၼ်ႁဝ်းယဝ်ႉ ၵၢမ်ႇၸတႃႇဝႃႇသၼႃႇႁဝ်း လႆႈႁူပ်ႉထူပ်းငိုၼ်းသွင်ငိုၼ်းသႅၼ်ငိုၼ်းလၢၼ်ႉယဝ်ႉ ပီႈၼွင်ႉလိူင်ႇၼႃႇ ပီႈၼွင်ႉၵူၼ်းႁူႉၸၵ်းၵေႃႈၼမ်ထူၼ်ႈ မၼ်းပဵၼ်ၼင်ႇၼႆၶႃႈ။ ပေႃးၸိူင်ႉၼင်ႇၼၼ်ၵေႃႈ ဢမ်ႇၸႂ်ႈဝႃႈ လႆႈမႃးၵႃႈႁိုဝ် တေႃႉလူႇတင်းသဵင်ႈ တၢၼ်ႇမႃးလူႇပၼ်ၵဝ်ၵႃႈၼၼ်ႉၼႃႇမေႃႈ တၢၼ်ႇလီမႃးဢၢပ်ႈပၼ်ၵဝ်ၵႃႈၼၼ်ႉဢေႃႈမေႃႈ ၸိူင်ႉၼင်ႇၼႆၶႃႈ။ ပေႃးၸိူင်ႉၼင်ႇၼၼ်ၵေႃႈ မေႃၶိုင်ပွင် ပီႈၼွင်ႉႁဝ်းၶႃႈ ၼင်ႇႁိုဝ်ႁဝ်းၶႃႈ တေယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ တေလႆႈလီၶႃႈၼေႃႈ။ ၸူမ်းသိူဝ်းၸွမ်း ယႂ်ႇယႂ်ႇၼမ်ၼမ်။ ပုၼ်ႈၼိုင်ႈၵေႃႈ သိုပ်ႇၵုသူဝ်ႇၵဝ်ႇ တေႃႇၵုသူဝ်ႇမႂ်ႇ၊ ပုၼ်ႈတီႈသွင်ၵေႃႈ မေႃၸႂ်ႉၸၢႆႇ ၼႂ်းႁိူၼ်းၼႂ်းယေး ၽူဝ်မေး ႁိူၼ်းယေးမၼ်းႁူဝ်ၼႆႉ လူတ်ႉလႃးၵႃးၶီႇ ဢမ်ႇတဵမ်ထူၼ်ႈ ၸေႉၸုင် တၢင်းၵိၼ်တၢင်းၼုင်ႈ တၢင်းဝႆႈတၢင်းၵႂႃႇ တၢင်းပႆတၢင်းၵိၼ်တၢင်းယမ်ႉ လုၵ်ႈလၢင်းၸွင်ႇလႆႈႁဵၼ်းလိၵ်ႈႁဵၼ်းလၢႆး ၸႃႉၸိူဝ်းၼႆႉ ပုၼ်ႈတီႈသွင်ၼေႃႈ။ ယဝ်ႉၵေႃႈ ပၢႆပေႃးပုၼ်ႈတီႈသၢမ်ၶႃႈ ဢယေးယႂ်ႇၼႃႇ တႃႇဝုၼ်ႇပုၼ်ႈၽွၼ်းႁဝ်းၶႃႈ တေမႅင်ႇၽႄၵဵပ်းႁွမ်သိမ်းဝႆႉ တႃႇဝုၼ်ႇပုၼ်ႈၽွၼ်း တင်းၽူဝ်တင်းမေး တင်းၼႃႈႁိူၼ်းတႃယေး လုၵ်ႈလၢင်းႁဝ်း လူဝ်ႇႁဵၼ်းလိၵ်ႈႁဵၼ်းလၢႆးၼႄႇ။ ၽွင်းယၢမ်းႁဝ်းထဝ်ႈႁဝ်းၵႄႇ ဢယွႆႇႁဝ်းၼမ်ၶိုၼ်ႈၵႂႃႇၼႃႈ ဢဵၼ်ႁႅင်းႁဝ်းၶႃႈ မၼ်းယုပ်ႈယွမ်းလူင်းၼႄႇ ၸႃႉၸိူဝ်းၼႆႉ တႃႇဝုၼ်ႇပုၼ်ႈၽွၼ်း တီႈႁဝ်းတေႁွမ်သိမ်းဝႆႉၵေႃႈ လူဝ်ႇမီးၶႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် လႆႈမႃးၵႃႈႁိုဝ် လူႇၵၢပ်ႈဢၢပ်ႈတင်းသဵင်ႈၵေႃႈဢမ်ႇၸႂ်ႈ၊ လႆႈမႃးၵႃႈႁိုဝ် ၵိၼ်ဝူၺ်ႇၸၢႆႇဝူၺ်ႇ ယူႇလၢႆၵိၼ်လူင် ယူႇလူင်ၵိၼ်လၢႆပႅတ်ႈၵေႃႈဢမ်ႇၸႂ်ႈ၊ လႆႈမႃးၵႃႈႁိုဝ် ႁွမ်သိမ်းဝႆႉတင်းသဵင်ႈ ဢမ်ႇၵိၼ်ဢမ်ႇၼုင်ႈ ဢမ်ႇဝႆႈဢမ်ႇၵႂႃႇဢမ်ႇပႆ ဢမ်ႇသိုပ်ႇသၢၼ်တိုဝ်းၵမ် လွင်ႈတၢင်းၵျၢင်ႉလီၵမ်လီၵေႃႈ ဢမ်ႇပဵၼ်ပုၼ်ႈၽွၼ်းလီၶႃႈၼေႃႈ။ တႃႇတီႈတေႁွမ်သိမ်းငိုၼ်း မွင်ၵေႃႉမၼ်းၵေႃႈႁွမ်သိမ်းယၢပ်ႇ မွင်ၵေႃႉမၼ်းၵေႃႈႁွမ်သိမ်းလႆႈ၊ မွင်ၵေႃႉၵေႃႈ တေလႆႈႁွမ်သိမ်းပဵၼ်ၶမ်း၊ မွင်ၵေႃႉၵေႃႈ တေလႆႈႁွမ်သိမ်းပဵၼ် တီႈလိၼ်တီႈႁိူၼ်းတီႈယေး ပဵၼ်ၼင်ႇၼႆၶႃႈ။ ၸူမ်းၸွမ်းၵူႈတီႈၵူႈတၢင်း ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ ၸိူဝ်းၸႃႉပွင်ႉမႃးၵေႃႈဝႃႈ ပေႃႈၸေးလေး ၶႂ်ႈႁူမ်ႈႁွမ်းပွင်သၢင်ႈၵုသူဝ်ႇၸွမ်းပေႃႈၸေးလေးၶႃႈ။ ၸဵမ်မိူဝ်ႈႁဝ်းၶႃႈလႆႈမႃးထွမ်ႇ ပေႃႈၸေးလေးလႆႈၼပ်ႉယမ် လႆႈပူႇၸေႃႇၵူဝ်းၵႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ်မႃးတႆႈ ႁဝ်းၶႃႈလႆႈႁၼ်တၢင်းႁိူဝ်ႈႁိူင်းပိူင်းသႂ် ၼႂ်းၸၢတ်ႈပၢၼ်ၵူၼ်းၶႃႈ။ ပိင်ႇၺႃႇၺၢၼ်ႇ တၢင်းၶႅၼ်ႇလူင်ႉလႅၼ်ႇ သိၼ်သမႃႇထိပိင်ႇၺႃႇႁဝ်းၶႃႈ မၼ်းလႆႈတီႈၽဵဝ်ႈ ႁဵတ်းႁႂ်ႈႁဝ်းၶႃႈၼၼ်ႉ လႆႈမီးပိင်ႇၺႃႇၺၢၼ်ႇၼမ်ၶိုၼ်ႈ။ ၽူဝ်မေးဢမ်ႇၽိတ်းၵၼ်ႁေ ဝၼ်းဢွၵ်ႇမိူဝ်ႈလဵဝ်ၼႆႉ ပေႃႈၸေးလေး ၸွႆႈၵၼ်ႁဵတ်းဢၢင်ႈသၢင်ႈ ပွင်တုၵ်ႉၶ ႁူမ်ႈၶီမီးႁူမ်ႈၸမ်ႈ ႁပ်ႉၶၢမ်ႇၽွၼ်းလီၸွမ်းၵၼ်ၶႃႈ။ ႁဝ်းၶႃႈပွင်ႇၸႅင်ႈလႅင်း ၼႂ်းဢေႃးဝႃႇတတြႃးၵျိူဝ်းၸႃးယဝ်ႉ ပဵၼ်ပုၼ်ႈၽွၼ်းလီႁဝ်းၶႃႈ ဢမ်ႇပဵၼ်သင်ၶႃႈ။ ပေႃးၸိူင်ႉၼင်ႇၼၼ်ၵေႃႈ တႃႇဝုၼ်ႇပုၼ်ႈၽွၼ်း တေႁူမ်ႈႁွမ်းပွင်ၵၼ် ဝုတ်ႉထုငိုၼ်းဢၼ်ဝႃႈၼၼ်ႉ ပႂ်ႉထႃႈပၢင်ပွႆး ပိၼ်ႇလၢႆႈသၢင်ႈၵၢၼ်း ၶွင်ၶူးဝႃးၸဝ်ႈႁဝ်းၶႃႈ။ ၼိုင်ႈပီၼိုင်ႈပွၵ်ႈၵေႃႈ တေလႆႈမႃးၽိတ်ႈမွၵ်ႇလၢတ်ႈပၼ် ႁႂ်ႈပီႈၼွင်ႉႁဝ်းၶႃႈ လႆႈႁူမ်ႈႁွမ်းပွင်ၵၼ်ယူႇ ပီႈၼွင်ႉႁဝ်းၶႃႈၼေႃႈ။ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢၼ်ဝႃႈၼၼ်ႉ ၵူၼ်းႁဝ်း မိူဝ်ႈႁဝ်းမီးၼႆႉ ပီႈၼွင်ႉတႆးၵေႃႉတႆးသေႇ ၵူၼ်းႁူႉၸၵ်းလိူင်ႇၼႃႇ ပီႈၼွင်ႉႁဝ်းၶႃႈ။ မွင်ၵေႃႉမၼ်းၵေႃႈဝႃႈ ငိုၼ်းၶမ်းဢဝ်ၵႂႃႇၸွမ်းဢမ်ႇလႆႈ၊ ၵဝ်တေၵိၼ်ဝူၺ်ႇၸၢႆႇဝူၺ်ႇ ၵဝ်တေၵိၼ်သူႇရႃႇပီႇယႃႇ ၼမ်ႉမဝ်းသလိၵ်ႈမေႃးယႃး၊ မေးၼႆႉ ၵဝ်တေဢဝ်ပႅတ်ႈဢဝ်ပႅတ်ႈ၊ ၽူဝ်ၼႆႉ ၵဝ်တေဢဝ်ပႅတ်ႈဢဝ်ပႅတ်ႈၵေႃႈလႆႈ ၸႂ်ႈၶႃႈၼေႃႈ။ ၵူၺ်းၼႃႇဝႃႈ ယႃႇပေလိုမ်းဝႃႈ ၼႂ်းၼၼ်ႉၼႃႇ မၼ်းယူႇၼႂ်းၶေႃႈပိၼ်ႇၸသီႇလႁႃႈပႃး သုရႃႇမေႇရယ ၵမ်းလိုၼ်းသုတ်းၵေႃႈ တူၵ်းတၢင်းၶၢၼ်ၸႂ် ၵႃႇမေႇသု ၵႂႃႇၵူတ်ႉၽူဝ်ၵူတ်ႉမေးတေႃႇပိူၼ်ႈ လုပ်ႇတူၺ်းၵူၼ်းမီးႁၢင်ၵေႃႈ ႁႆႈၵူႈမဵဝ်း မၼ်းပဵၼ်ၼင်ႇၼႆၸႃႉ။ ၸိူဝ်းၼႆႉၵေႃႈ ၵႆႉၸပ်းယေႃးၵႃႇၶၢၼ်ၸႂ် ၼႂ်းၸၢတ်ႈပၢၼ်ၵူၼ်း ၵမ်းလိုၼ်းသုတ်းမႃး ဢမ်ႇမီးၽႂ်လႂ်လူလွမ်လုမ်းလႃး ၼၼ်ႉၶႃႈယဝ်ႉ။ ၵူၼ်းဢၼ်ဝႃႈၼၼ်ႉ ပေႃးငိုၼ်းၶမ်း ဢုၵ်ႉၸႃႇပိတ်ႉၸေးႁဝ်းမီးယူႇ ႁဝ်းလႆလူႉႁၢႆတၢႆပႅတ်ႈ ငိုၼ်းၶမ်း ဢုၵ်ႉၸႃႇပိတ်ႉၸေး ၶိတ်းတူၵ်းသႂ်ႇလုၵ်ႈသႂ်ႇလၢင်း သႂ်ႇလုၵ်ႈသႂ်ႇမေး သႂ်ႇလုၵ်ႈသႂ်ႇၽူဝ် ၶဝ်ၵေႃႈ တၢင်းတီႈတေႁၢပ်ႇဢဝ်ၶၢပ်ႈႁၢင်ႈတူဝ်ၶိင်းႁဝ်း ဢဝ်ၵႂႃႇၽဝ် ဢဝ်ၵႂႃႇၽင်ပၼ်ႁဝ်းလႆႈယူႇ။ ငိုၼ်းၶမ်းၼၼ်ႉ ဝႆႉတႃႇဝုၼ်ႇပုၼ်ႈၽွၼ်း ၶဝ်တေၸႂ်ႉၼႂ်းမိူင်းၶူင်းၵၢင်လႆႈ။ ၵူၺ်းၼႃႇဝႃႈ ၼႂ်းၸၢတ်ႈပၢၼ်ၵူၼ်း ငိုၼ်းၶမ်း ဢုၵ်ႉၸႃႇပိတ်ႉၸေး သဵင်ႈပႅတ်ႈ တၢင်းယူႇလီ ယုပ်ႈယွမ်း သုတ်းသဵင်ႈပႅတ်ႈ ၵူၺ်းၼႃႇ ဢမ်ႇပႆႇတၢႆၶႃႈ။ ၶၢၼ်ၸႂ်တေတၢႆၵေႃႈ ဢမ်ႇတၢႆၸႃႉ ၸိူဝ်းၼႆႉ။ လုၵ်ႈလၢင်းလုၵ်ႈလၢၼ်ၵေႃႈ ဢမ်ႇမီးၸႃႉ ၸိူဝ်းၼႆႉ၊ ငိုၼ်းၶမ်းၵေႃႈ ဢမ်ႇမီးၸႃႉ ၸိူဝ်းၼႆႉ။ ဢၼ်လႂ်တေၶၢၼ်ၸႂ်သေဢၼ်လႂ်ၼၼ်ႉၵေႃႈ ဝူၼ်ႉဢဝ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ သၢၵ်ႈသၢႆၸႂ် တၢင်းပဵၼ်ၵူၼ်းသဵင်ႈဢွၼ်တၢင်း ငိုၼ်းၶမ်းသဵင်ႈ မၼ်းၵေႃႈ ပေႃးယူႇၵၼ်လႆႈယူႇ၊ မီးၵူၼ်းလူလွမ်လုမ်းလႃးယူႇ။ ၵူၺ်းၼႃႇဝႃႈ ပေႃးငိုၼ်းၶမ်း ဢုၵ်ႉၸႃႇပိတ်ႉၸေး သဵင်ႈဢွၼ်တၢင်း ဢဵၼ်ႁႅင်း တၢင်းယူႇလီ သဵင်ႈဢွၼ်တၢင်း ၼၼ်ႉၶႃႈယဝ်ႉ တူၵ်းတၢင်းၶၢၼ်ၸႂ် ၼႂ်းၸၢတ်ႈပၢၼ်ၵူၼ်း။ ဢၼ်ၼႆႉ ဢမ်ႇလႆႈဝႃႈႁင်းၽႂ်လႂ်ၶႃႈၼေႃႈ ပီႈၼွင်ႉႁဝ်းၶႃႈ ၸူမ်းၸိူဝ်းၵူႈတီႈၵူႈတၢင်းၶႃႈ။ ပီႈၼွင်ႉဝဵင်းၵဵင်းမႆႇၼေႃႈ တႃႇတီႈတေၽိတ်ႈပၢင်း ပူႇၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် မႃးၵူဝ်းၵွႆႇတႆႇၶႃႈ ၵႂႃႇတီႈၵျွင်း ဝတ်ႉၽြႃးသိင် ဝေႃးရမႁႃဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း တီႈမႄႈပႃႈဝၼ်းၼႃး ပူႇၸေႃႇတီႈ တၢင်းၽၵ်းတူၶဝ်ႈဝၢင်းၵျွင်း ယူႇၽၢႆႇၶႂႃမိုဝ်း ၸပ်းၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ။ ပီႈၼွင်ႉႁဝ်းၶႃႈ တေၵႂႃႇတီႈဝဵင်းၵုမ်ၵၢမ် သုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူႈပွၼ်ႉႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇ ယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်း ၸပ်းတၢင်းလူင်ႁၢင်လူင် ဝဵင်းၵုမ်ၵၢမ်ၼႆႉၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းဢၼ်ၼႆႉၼေႃႈ တေၵႂႃႇဝဵင်းၵုမ်ၵၢမ် သၢင်ႈၵၢၼ်းသၢင်ႈပႅင် ၽြႃးပဵၼ်ၸဝ်ႈ တီႈတွင်ႈထၢမ်ၵၼ် မီးဝႆႉပၼ်ၸေႇၸုင်ႇယဝ်ႉ။ ပီႈၼွင်ႉသၼ်ပူႇလူၺ်း ၼွင်ၵႅဝ်ႈ ႁၢင်လူင် ၵႂႃႇတီႈဝၢၼ်ႈသၼ်ပူႇလူၺ်း တီႈသႅင်ႇမႃႇလႆးသမုၼ်ၽႆး ၼႃႈၵျွင်းဝတ်ႉသီသုၽၼ်း ၸမ်ၵၼ်တင်းသႅင်ႇၼွင်ႉၼၢင်းၶဵမ်ၶမ်း ပူႇၸေႃႇတီႈမႃႇလႆးသမုၼ်ၽႆး။ ပီႈၼွင်ႉလမ်းပုၼ်း ဝၢၼ်ႈထိ ဝၢၼ်ႈထႃး ဝၢၼ်ႈႁူင်ႇ ၵႂႃႇၼႂ်းဝဵင်းလမ်းပုၼ်းၼေႃႈ ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ တၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇ ပူႇၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉတၢင်းသၼ်ပႃႇတွင် ပီႈၼွင်ႉတၢင်းမႄႈဝၢင်း ၵႂႃႇတီႈမႄႈဝၢင်းဢေႃႈ တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်း ပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇ ပူႇၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉလွႆဢိၼ်းထၼူၼ်း ၸွမ်တွင်း ၵႂႃႇတီႈၸွမ်တွင်း ၵႂႃႇပူႇၸေႃႇတီႈမႂ်ႇ တီႈသႅင်ႇလၢၼ်ႉသီတႃၽွၼ်း ၶွင်မႄႈတိမ် ယူႇတီႈၼႃႈၵျွင်းဝတ်ႉၶူင်ပဝ်ႇၼိူဝ် ႁိမ်းသုမ်ႉၽၵ်းတူဝၢၼ် ၼႃႈၵျွင်းဝတ်ႉၶူင်ပဝ်ႇ ဝၢႆႇၼႃႈၵႂႃႇတၢင်းဢွၵ်ႇ ယူႇၽၢႆႇၶႂႃမိုဝ်း။ ပီႈၼွင်ႉတၢင်းလွႆတဝ်ႇ တၢင်းႁွတ်ႇ ၵႂႃႇတီႈႁွတ်ႇၶႃႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသႄႉယုင်ႇႁွတ်ႇ ႁူဝ်ၶိဝ်ႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝၢင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းဢၼ်ၼႆႉၶႃႈၼေႃႈ တၢင်းမႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ် သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူမ်းၶႃႈ ပူႇၸေႃႇလႆႈ တီႈမႄႈၸႅမ်ႇၶႃႈ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ ပူႇၸေႃႇလႆႈတီႈၼၼ်ႈၶႃႈ။ သႅင်ႇပိူၼ်ႈယူႇၼႂ်းၵႄႈၵၢင် တီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႉလိၵ်ႈ ပူႇၸေႃႇလႆႈတီႈၼၼ်ႈတီႈလဵဝ်ၵူၺ်းၶႃႈဢေႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈပေႃႈ။ ၶႃႈၶႂ်ႈထၢမ်ပေႃႈၸေးလေးဝႃႈ ဢေႃႈ ၶႃႈၶႂ်ႈၶၢႆႁိူၼ်းၶႃႈ တေၵႂႃႇႁဵတ်းပၢႆႉၶၢႆႁိူၼ်း လႄႈၵေႃႈ ဢၼ်ပေႃႈဝႃႈတေႁဵတ်းဝၼ်းလႂ်လီ ထၢမ်ပေႃႈၼႆႉ။ ယူႇတၢင်းလႂ်လႃႇလုၵ်ႈ။ ယူႇမႄႈလိမ်းဢေႃႈ။ ယူႇမႄႈလိမ်း။ လုၵ်ႈၵိူတ်ႇဝၼ်းဢီႈသင်။ ဝၼ်းဢင်းၵၢၼ်းဢေႃႈ။ ဝၼ်းဢင်းၵၢၼ်းၼေႃႈ။ ယဝ်ႉၵေႃႈ ဢေႃႈ ၸဝ်ႈၶွင်ၼၼ်ႉ ၸႂ်ႉၸိုဝ်ႈၽႂ်။ ၸဝ်ႈၶွင်ၼႆႉ ၸႂ်ႉၸိုဝ်ႈလုၵ်ႈၶႃႈဢေႃႈ။ ၵေႃႈပဵၼ်ဝၼ်းဢင်းၵၢၼ်းမိူၼ်ၵၼ်ၶႃႈ။ မိူၼ်ၵၼ်။ ၽူဝ်ႁဝ်းလူး။ ၽူဝ်ႁဝ်းၵေႃႈ ၽူဝ်ၶႃႈၵေႃႈ ပဵၼ်ဝၼ်းဢင်းၵၢၼ်းဢေႃႈ။ ဢေႃႈ လူဝ်ႇ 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 ၼေႃႈ။ ဢေႃႈ တေၸႃႉႁဵတ်းၸိုဝ်ႈႁဵတ်းဢီႈသင်ၵေႃႈ မိူဝ်ႈၽုၵ်ႈၼႆႉလႆႈၼေႃႈ။ ဢေႃႈ မိူဝ်ႈၽုၵ်ႈၼႆႉလီၼေႃႈ။ မိူဝ်ႈၽုၵ်ႈၼႆႉလႆႈၼေႃႈ။ ဢေႃႈ ဢေႃႈ ႁဵတ်းပၢႆႉပရၵၢတ်ႇၶၢႆၼၼ်ႉၼႃႇ။ ၸႂ်ႈယဝ်ႉၶႃႈ ၸႂ်ႈယဝ်ႉၶႃႈ။ ယဝ်ႉၵေႃႈ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းၸဝ်ႈတီႈၼၼ်ႉ 16 လႅမ်ႈ ပၵ်းလူင်းတီႈၼႃႈလိၼ်မိူင်းၼေႃႈ။ ဢေႃႈ ဢေႃႈ မိူဝ်ႈၽုၵ်ႈၼႆႉၶႃႈၼေႃႈ။ ၸဝ်ႈၶႃႈ ပၵ်းလူင်းတီႈၼႃႈလိၼ်မိူင်းၼၼ်ႉၼႃႇ။ ဢေႃႈ ဢေႃႈ သၢင်ႈတေႃႇတၢၼ်ႇလီလႆႈၶၢႆၼႆၵေႃႈ ႁႂ်ႈၸဵဝ်းလႆႈၶၢႆလႆႈ ဢမျၢတ်ႈၼမ်ႉတွၼ်း။ သင်ၸိူဝ်ႉၼင်ႇဝႃႈ ဢမ်ႇသၢင်ႈတေႃႇတႃႇတီႈတေလႆႈၶၢႆ တၢၼ်ႇတီႈႁဝ်းၶႃႈ တေပဵၼ်ပိတ်ႉၸေးၶွင်ႁဝ်းၶႃႈၼႆၵေႃႈ ၶႅၼ်းတေႃႈႁႂ်ႈႁဝ်းၶႃႈ မီးငိုၼ်းမီးၶမ်း ဢုၵ်ႉၸႃႇပိတ်ႉၸေး လိူဝ်ၵိၼ်လိူဝ်ၸႂ်ႉ လိူဝ်ၸၢႆႇလိူဝ်ၵဵပ်းသေလႄႈ ယႃႇပေလႆႈၵူႈလႆႈႁိမ် တႃႇယူႇၵိၼ်ၵႂႃႇၼႂ်းၵမ်ႇၽႃႇ ႁႂ်ႈႁဝ်းၶႃႈၼၼ်ႉ မီးငိုၼ်းမီးၶမ်း ဢုၵ်ႉၸႃႇပိတ်ႉၸေး ၽူဝ်မေးယူႇလူၺ်ႈၵၼ်လႆႈ တင်းမုၼ်တင်းပျေႃႇ တႃႇတီႈတေၵေႃႇႁႂ်ႈလႆႈၵမ်ႉထွၵ်ႈတေႃႇသႃႇသၼႃႇၼႆၼေႃႈ။ ဢေႃႈၶႃႈ။ သူးတွင်းထိုင်လၢတ်ႈဢွၵ်ႇမႃး ဢွၵ်ႇသူပ်းၼႃႇ။ ဢေႃႈၶႃႈ။ ၸႃႉတီႈမိူင်းလႂ်လုၵ်ႈ။ ယူႇမိူင်းၼၢႆးဢေႃႈ။ ပီႈၼွင်ႉမိူင်းၼၢႆးပွၵ်ႉလႂ်ၼႆႉ။ ယူႇ ဝၢၼ်ႈၼွၵ်ႈဢေႃႈ ယူႇလွႆဢၢႆႇဢေႃႈ။ လွႆဢၢႆႇ လွႆဢၢႆႇၼႆႉ တၢင်းႁိမ်းလၢင်းၶိူဝ်းၼႆႉႁႃႉ။ ထိုင်ၶႃႈ။ ပေႃးႁိမ်းလၢင်းၶိူဝ်းၼႆႉ တေပဵၼ်ပႃႇလၢႆး ၵေႃႈမႃးလၢင်းၶိူဝ်းဢေႃႈ။ လွႆဢၢႆႇၼႆႉ တေမႃးၼႄမိူင်းၼၢႆးဢေႃႈ။ ဢေႃႈ ၼႄမိူင်းၼၢႆးၼႆႉၼေႃႈ။ ဢေႃႈၶႃႈ။ ယူႇလီမၢၵ်ႈမီး ႁဵတ်းတွၵ်ႇၵေႃႈ မၢၼ်ႇ ႁဵတ်းၶိုင်ပွင်ၼင်ႇၼႆၼႃႇ လုၵ်ႈၼႃႇ။ ဢေႃႈၶႃႈ။ ၸူမ်းဢေႃႈၶႃႈ။ မႂ်ႇသုင်။ မႂ်ႇသုင်ၶႃႈ ပေႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ ပေႃႈၸေးလေးၶႃႈ။ ဢေႃႈ ၶႂ်ႈထၢမ်ဢိတ်းၼိုင်ႈ တီႈ သိုဝ်ႉၵႃးပွၵ်ႈမႃးႁိူၼ်းလႆႈဝၼ်းလႂ်ၽွင်ႈယူႇၼႆၶႃႈ။ လုၵ်ႈၵိူတ်ႇဝၼ်းႁင် လုၵ်ႈၵိူတ်ႇဝၼ်းႁင်လုၵ်ႈ။ ၵိူတ်ႇဝၼ်းပုတ်ႉၼႃႇ။ ပွၵ်ႈတႃႇႁူႉဝၼ်းပုတ်ႉၼႆၼေႃႈ။ မီးဝၼ်းထီႉ 4 ဝၼ်းထီႉ 6 ဝၼ်းထီႉ 8 လုၵ်ႈ။ ဢေႃႈ ဝၼ်းထီႉ 4 ထီႉ 6 ထီႉ 8 ၼေႃႈၶႃႈၼေႃႈ။ ဢေႃႈ ဝၼ်းထီႉ 4 ဝၼ်းထီႉ 6 ဝၼ်းထီႉ 8 ၼေႃႈ။ ယူႇတၢင်းလႂ်လႃႇလုၵ်ႈ။ ယူႇတီႈဝၢၼ်ႈထမ်ႈၼႆႉၶႃႈ ပေႃႈၸေးလေး။ ဝၢၼ်ႈထမ်ႈ မႄႈသၢႆၼႆႉၼႄႇ။ ၶႃႈၽူမ်။ ပုၵ်ႈၸေႃႇတဵၼ်းတီႈလႂ်လႃႇ ပီႈၼွင်ႉမႄႈသၢႆၼႆႉ။ တီႈဢၼ်ၼၼ်ႉၼႃႇ ၵၢတ်ႇမႄႈလဵင်ႉ တီႈၵၢတ်ႇသၼ်ၵွင်ၼႆႉၶႃႈ။ ဢေႃႈ တီႈမႄႈလဵင်ႉၸၼ်တဵင်ႈၼႃႇ။ ၸၼ်တဵင်ႈဢႃႈ ၵၢတ်ႇသၼ်ၵွင် တီႈႁူၺ်ႈၶၢႆးၼႆႉၶႃႈ။ ဢေႃႈ ပုၵ်ႈၸေႃႇတီႈၼၼ်ႈၼေႃႈ။ ၶႃႈ။ ပေႃးၶဝ်ႈႁိူၼ်းၵေႃႈ ဢွၼ်တၢင်းၵၢင်ဝၼ်းတဵင်ႈၼႃႇ လုၵ်ႈၼႃႇ။ ၶႃႈၽူမ်။ ၶႃႈ။ ၸႃႉတီႈမိူင်းလႂ်လႃႇၼႆႉလုၵ်ႈ။ ၸႃႉတီႈတႄႉၶႃႈ ႁဝ်းယူႇတၢင်းၵဵင်းတုင်ပုၼ်ႉၶႃႈ။ ဢေႃႈ ပီႈၼွင်ႉၵဵင်းတုင် ဝၼ်းထီႉ 4 ဝၼ်းထီႉ 6 ဝၼ်းထီႉ 7 ထီႉ 8 လႆႈလုၵ်ႈ။ လႆႈ။ လိူၼ်မူၼ်း ဝၼ်းထီႉ 7 ၼၼ်ႉၵေႃႈ ၶႅမ်ႉၼႃႇလုၵ်ႈ။ ဢေႃႈ ၶႃႈ။ ယိၼ်းလီ ယူႇလီမၢၵ်ႈမီး ႁဵတ်းတွၵ်ႇၵေႃႈမၢၼ်ႇ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ ၶႃႈ။ မႂ်ႇသုင်ၶႃႈ။ ဢူဝ်ႈၶႃႈ။ ဢေႃႈ လုၵ်ႈ။ တေလႆႈတႆႈတဵၼ်းဝၼ်းလႂ်လီၶႃႈဢေႃႈ။ မိူဝ်ႈၼႆႉ တႆႈလိူၼ်မူၼ်းလုၵ်ႈ လိူၼ် 10 မူၼ်းလုၵ်ႈ တၼင်းၼူၺ်ႇ ဝၼ်းထီႉ 7 ၼႃႇလုၵ်ႈၼႃႇ။ ဢေႃႈ ဝၼ်းထီႉ 7 ၶႃႈၼေႃႈ။ ဢေႃႈၶႃႈ ႁႂ်ႈလုၵ်ႈဝႆႈၽြႃး ဝႆႈမဵတ်ႉတႃႇပႃးၼႃႈ ၵႃႇလၼီႇယမဵတ်ႉတႃႇသုၵ်ႈ လွၵ်ႇပႃးၼႃႈလုၵ်ႈၼႃႈ။ ဢေႃႈ ဝၼ်းထီႉ 7 ၼေႃႈ ၼေႃႈ။ ဢွင်ႇပႅတ်ႇပိူင်ၼႃႈ ဢွင်ႇပႅတ်ႇပိူင်ၼႃႈ ၵႃႇလၼီႇယမဵတ်ႉတႃႇသုၵ်ႈၼႃႈ။ ဢေႃႈၶႃႈ ဢေႃႈၶႃႈ။ လွတ်ႈပႃးယဝ်ႉ ဝၼ်းထီႉ 7 ဝၼ်းထီႉ 10 မူၼ်းၼႃႈလုၵ်ႈ။ ယဝ်ႉၵေႃႈ ဢဝ်လုၵ်ႈ ဢဝ်ၼမ်ႉသႂ်ႇၼမ်ႉၶွင်ၼမ်ႉပုင်း သႂ်ႇၵွၵ်းငိုၼ်းၵွၵ်းၶမ်းၵေႃႈလႆႈ ဢဝ်ဝႆႉတီႈလိူၼ်လၢဝ် တီႈမၼ်းတေထွင်ႇၺႃးသႂ်ႇၼမ်ႉၼၼ်ႉၼႃႈ လုၵ်ႈဢၢပ်ႇ ဝၼ်းထီႉ 7 ၼၼ်ႉပႃးၼႃႈလုၵ်ႈ။ ၶႃႈ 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 ဢူဝ်ႈၶႃႈ ၸူမ်းၼမ်ၼမ်ၶႃႈ ဢူဝ်ႈ။ မႂ်ႇသုင်လုၵ်ႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ ပေႃႈသႃႇ။ ဝႃႈႁိုဝ်လႃႇလုၵ်ႈ။ ပေႃႈသႃႇ ၶႂ်ႈထၢမ်ဢိတ်းၼိုင်ႈ ၶႂ်ႈသိုဝ်ႉလူတ်ႉၼႆႉ ၶႂ်ႈသိုဝ်ႉလူတ်ႉၶိူင်ႈဢႃႈ လႄႈၵေႃႈ ၵုင်းဝၼ်းၸၼ်ၼႃႇ သီယၢင်ႇလီလႃႇ ပေႃႈသႃႇ။ ယႃႇပေၸႂ်ႉသီလႅင်ၵူၺ်းၼေႃႈ။ ဢေႃႈ ၶႃႈ ဢေႃႈၶႃႈ။ ၸႂ်ႉသီၶၢဝ် သီမူၼ်ႇထဝ်ႈမူၼ်ႇၼုမ်ႇ သွမ်ႇထဝ်ႈသွမ်ႇၼုမ်ႇလႆႈၼေႃႈ။ လႄႈၵေႃႈ သီလမ်ၼႆႉ ၸွင်ႇၸႂ်ႉလႆႈ ပေႃႈသႃႇ။ လႆႈယူႇ ၵူၺ်းၼႃႇ တေလႆႈႁၢမ်ႈထိင်းတူဝ်ၸဝ်ႈၵဝ်ႇႁႂ်ႈလီ ပေႃးၸႂ်ႉသီလမ်ၼႃႇ။ ဢေႃႈၶႃႈ။ ပေႃးႁႂ်ႈမၼ်း လႄႈၵေႃႈ ၶိုၵ်ႉၶႅမ်ႉ။ ပေႃႈသႃႇ လူတ်ႉၼႆႉ တေဢွၵ်ႇဝၼ်းလႂ် တေလီလႃႇၼႆ ပေႃႈသႃႇ။ ပေႃးႁႂ်ႈမၼ်းႁိူဝ်ႈႁိူင်းပိူင်းသႂ် တူဝ်တွၼ်းၵႂႃႇၼႃႈၼႆႉ ၸႂ်ႉသီၶၢဝ်ၼႆႉ သီလိူင်ၼႆႉ သီၶဵဝ် ၸိူဝ်းၼႆႉ ၶႅမ်ႉၼႃႇၼႃႇ။ ဢေႃႈၶႃႈ။ ယဝ်ႉၵေႃႈ တေသိုဝ်ႉလႆႈ မီးဝၼ်းထီႉ 6 ဝၼ်းထီႉ 7 ဝၼ်းထီႉ 8 ၼႃႇ။ ဢေႃႈၶႃႈ ဢေႃႈၶႃႈ။ မႄႈလဵင်ႉတၢင်းလႂ်ၵေႃႈၼႆႉ။ ဢေႃႈ ယူႇၸဵင်းမႆႇၼႆႉဢေႃႈ။ ယူႇၸဵင်းမႆႇၼေႃႈ ၸႃႉတီႈမိူင်းလႂ်လႃႇၼႆႉ။ ဢေႃႈ ယူႇပၢင်လူင်ၼႆႉဢေႃႈ။ ပီႈၼွင်ႉပၢင်လူင် ပီႈၼွင်ႉပၢင်လူင်ၼႆႉ ပဵၼ်ဢီႈသင်လႃႇၼႆႉ။ ဢေႃႈ ပဵၼ်မၢၼ်ႈဢေႃႈ။ ဢေႃႈ ပီႈၼွင်ႉမၢၼ်ႈၼေႃႈ။ ဢေႃႈၶႃႈ။ မႃးပဵၼ်မႄႈလဵင်ႉ ယူႇဝဵင်းၵဵင်းမႆႇၼႆႉၼေႃႈ။ ဢေႃႈၶႃႈ ၶႃႈ တႆႈတဵၼ်း ပေႃႈသႃႇတႃႇသေႇၼႆႉ။ ပုၵ်ႈၸေႃႇတီႈလႂ်မႃးလႃႇ။ ပုၵ်ႈၸေႃႇတီႈ ဢၼ်တီႈဝတ်ႉၽြႃးသိင်ႇၼႆႉဢေႃႈ။ ဢူဝ်ႇၶေႇ ဢူဝ်ႇၶေႇၼေႃႈ ယိၼ်းလီယူႇလီ မၢၵ်ႈမီး ႁဵတ်းတွၵ်ႇၵေႃႈမၢၼ်ႇ ၶိုၼ်ႈယႂ်ႇတူဝ်ႈတွၼ်းၵႂႃႇၼႃႈၼႃႈ။ ဢေႃႈၶႃႈ ဝၼ်းထီႉ 7 ၵပ်း ဝၼ်းထီႉ 8 ၼေႃႈ။ ဝၼ်းထီႉ 6 ဝၼ်းထီႉ 7 ဝၼ်းထီႉ 8 ဝၼ်းထီႉ 7 ပဵၼ်လိူၼ်မူၼ်းၼႃႈ။ ဢေႃႈၶႃႈ ဢေႃႈၶႃႈ။ မႂ်ႇသုင် ယိၼ်းလီၸူမ်း။ မႂ်ႇသုင် မႂ်ႇသုင် မႂ်ႇသုင်ၶႃႈ ပေႃႈသႃႇ ၶႃႈ။ ဆုံဆည်းဖို့ဆိုတာ ဒီအချိန် မမြင်ဘူးကွယ်။ လှည့်စားတတ်တဲ့ ကျမရဲ့ သားကောင်းဟာ ယုံစားခဲ့ရရင် ဒါမျိုးမဖြစ်သင့်ပါ။ ရင်နှစ်ဖွယ် ဝေးခဲ့ရပြီကွာ။ ဟိုတုန်းက အကြောင်းကြောင့် မြင်ယောင်ကာ နေသေးတယ်။ တူတွဲခဲ့လို့ ပျော်မြူးကြကုန်ရဲ့။ ကိုယ်တို့ထဲကတော့ သူချစ်များတယ်။ ဒီစကားသံ မင်းမှတ်မိနဲ့ကွယ်။ ဝင်လူဆဲမည် အတူပါသွားလေပြီ။ ကြင်နာစရာတွေ သိမ်းပိုက်ခဲ့ကာ ကြုံတွေ့မဲ့နှုတ်တော့ တစ်မျိုးနဲ့ဝေချင် ရှင်သခင် ဒါကိုချီးမြှင့်ပေးပါ။ ယဝ်ႉ တႃႇတေႁၼ်ၵၼ်ထႅင်ႈယၢမ်းလဵဝ် ၵွပ်ႈၼၢင်းမီးၸူႉႁၵ်ႉပႅင်းၵေႃႈမႂ်ႇယဝ်ႉ။ မိူဝ်ႈဝၼ်းႁဝ်းႁႃလႆႈၸုင်ယိပ်းမိုဝ်းၸွမ်းၵၼ် ႁၼ်ၼႂ်းတႃၸၢႆးမႂ်းလိုမ်းယၢပ်ႇယဝ်ႉ။ ဢမ်ႇငိၼ်းယဝ်ႉ ၵႂၢမ်းဢွၼ်ႇသူမေႃလၢတ်ႈႁၵ်ႉပႅင်းၼၼ်ႉ လွင်ႈတၢင်းႁၵ်ႉႁဝ်းသူၼႆႉ ၽႂ်ယႂ်ႇၼမ်။ ၶေႃႈၵႂၢမ်းၸိူဝ်းၼႆႉတႄႉ ဢမ်ႇမီးယဝ်ႉၵႃႈၶၼ် ၼွင်ႉယိင်းသၢဝ်ၵူၼ်းလဝ်ႈ ၸႂ်ဢွၼ်ႇၼမ်။ ပီမႂ်ႇတွင်း ႁၼ်ႁၼ်တႄႉဢမ်ႇၸိုဝ်ႈ ၵွပ်ႈဝႃႈဢၼ်လႆႈမီးဝႆႉၼႂ်းၸႂ် ႁႂ်ႈၼၢင်းၸွမ်းႁူႉၵေႃႈ ဢမ်ႇမီးလွင်ႈဢီႈသင် ဢမ်ႇႁၼ်ယဝ်ႉ တႃႇတေၶိုၼ်းလႆႈႁၵ်ႉၵၼ်။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် 062-649-9249 ၶႃႈၼေႃႈ။ ၶွပ်ႈၶုၼ်းမုၼ်တၢင်းၵူမ်ႈၵွမ်ႈၼွမ်းဝႆႈ မႂ်ႇသုင်ႁူမ်ၸူမ်းႁပ်ႉတွၼ်ႈ ၵူႈၸဝ်ႈၵူႈပႃး တေႃႇပီႈၼွင်ႉဢမျႃးႁဝ်းၶႃႈၼေႃႈ တီႈလႆႈၸႃႇၵႃႇ ၸႅၵ်ႇမဵင်းၽေးသျႄးပၼ် ၵူႈမိူဝ်ႈၵူႈဝၼ်း လႆႈၵုသူဝ်ႇၽွၼ်းလီ ပႃႇရမီႇ ႁဵတ်းႁၢင်ႈသၢင်ႈပွင် ပၢတ်ႈထၼႃႇ သၼ်ႇတႃႇၵၢင်ၸႂ် ဢလူဝ်ႇၽႂ်မၼ်းၵေႃႈ ၸဵဝ်းလႆႈႁူပ်ႉထူပ်းထိုင်ၺႃး ၵဵဝ်ႇၸႃႇယဝ်ႉၵေႃႈ ၸဵဝ်းဢွင်ႇပွင်ႇဝႃႈ ႁႂ်ႈလႆႈၵိၼ်လိူင်ႇလူလိူင်ႇၼုင်ႈလိူင်ႇ တင်းၽူဝ်တင်းမေး ႁႂ်ႈလႆႈပဵၼ်ၶိင်းသထေးၼၢႆးသထေးၵၼ် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းၶႃႈ။ ပီႈၼွင်ႉဝဵင်းၶုၼ်ယူမ်းၼႆႉ ပုၵ်ႈၸေႃႇၵူဝ်းၵႆႇလႆႈ ၼႂ်းဝဵင်းၶုၼ်ယူမ်း တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းဢေႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၶႃႈ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႈၵေႃႇ ပုၵ်ႈၸေႃႇလႆႈ တီႈသႅင်ႇတီႈပိူၼ်ႈသွမ်ႈမႄးၽူင်းမိုဝ်းထိုဝ်ၼၼ်ႉၶႃႈ။ ပီႈၼွင်ႉဝၢၼ်ႈလၵ်းထႆး မွၵ်ႇၸမ်ပေႇ ထမ်ႈပႃ တၢင်းႁူၺ်ႈၽႃ ၵႂႃႇတီႈသႅင်ႇၵႃႇၽီႇၸၢင်ႉထႆး တီႈၼွင်ႉယိင်းသၢဝ်ၶမ်းၽူင်း ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉတၢင်းၼိူဝ်လွႆ ဝဵင်းပၢင်မၢၵ်ႇၽႃ ပုၵ်ႈၸေႃႇၼႂ်းဝဵင်းပၢင်မၢၵ်ႇၽႃ တီႈသႅင်ႇၼၢင်းၵၼ်ယႃး ၸပ်းၵၼ်တင်းသႅင်ႇၼမ်ႉမၼ်းၽီႇထီႇ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး မိူင်းပၢႆး ၼႂ်းဝဵင်းၼွၵ်ႈဝဵင်းဢေႃႈ။ ပုၵ်ႈၸေႃႇၵူဝ်းၵႆႇလႆႈ တီႈသႅင်ႇၼၢင်းသၢင်ႇလုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵႂႃႇလႆႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမႄႈလိမ်းမႄႈတႅင်ၶႃႈ ၵႂႃႇတီႈမႄႈတႅင်ဢေႃႈ တီႈသႅင်ႇထွပ်ႉပႃႇပိူဝ်ႇ တီႈပိူၼ်ႈၵႅတ်ႇၶူၼ်ႁူဝ် ထႃၶူၼ်ႁူဝ် ၽၢႆႇတူၵ်းၵၢတ်ႇမႄႈမႃႉလႆႈ ၸမ်ၵၼ်တင်းသၢၼ်ၸဝ်ႈပေႃႈ မႄႈမႃႉလႆႈ ႁိမ်းၸဝ်ႈမိူင်းမႄႈမႃႉလႆႈ ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ တၢင်းမိူင်းငၢႆး ၼႃးဝၢႆ မိူင်းၼႃႉ ဝဵင်းၵဵင်းလၢဝ် ထမ်ႈၵဵင်းလၢဝ်ၶႃႈ ပုၵ်ႈၸေႃႇၵူဝ်းၵႆႇလႆႈ တီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃႇသိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်းၶိူင်ႈၸႂ်ႉၾႆး ဢွၼ်တၢင်းတီႈတေထိုင် သေႇဝဵၼ်ႇ တီႈဝၢၼ်ႈမႄႈၼႃႉ ယူႇၽၢႆႇသၢႆႉမိုဝ်း ပုၵ်ႈၸေႃႇတီႈၼၼ်ႈၶႃႈ။ မိူဝ်ႈၼႆႉပဵၼ်ဝၼ်းဢၢင်ႇၵႃႇ ဝၼ်းၵၢၼ်းတီႈ 2 ၼႂ်းလိူၼ်ႁူၺ်ႇတီႈ 9 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း ႁူပ်ႉထူပ်းၺႃး ပဵၼ်လိူၼ် 10 မႂ်ႇ ၶိုၼ်ႈ 10 ၶမ်ႈ ပဵၼ်ဝၼ်းလီ ဝၼ်းမျၢတ်ႈဝၼ်းထုၼ်း ၼႂ်းဝၼ်းမိူဝ်ႈၼႆႉၶႃႈ ပီႈၼွင်ႉႁဝ်းၶႃႈ။ ဝၼ်းဢၢင်ႇၵႃႇ ၸိူဝ်ႉၶိူဝ်းတႆး ဢမ်ႇလႄႇၵၼ်သိုဝ်ႉၶိူင်ႈၸၢၵ်ႈ ၸဵမ်မၼ်းၽူင်းၼႃႇလီႇ လူတ်ႉလႃးၵႃးၶီႇ ၸၢၵ်ႈထႆၸၢၵ်ႈယဵပ်ႉၶူဝ်းၵေႃႈယဝ်ႉ တၢင်းတီႈဢမ်ႇလီ တူၵ်းသႂ်ႇတီႈၾႆး ဢမ်ႇလႄႇဢမ်ႇလီ တေၸႃႉႁဵတ်းမႄးယႃႉၶႂၢၵ်ႈ သွင်ႇၾႆးၵျွင်းၾႆး တီႈၽဝ်ထၢၼ်ႇၽဝ်ထုၼ် ဢမ်ႇလီတေၸႃႉသိုဝ်ႉၵႅတ်ႉသိုဝ်ႉၵဵင်း မေႃႈၶဝ်ႈမေႃႈၽၵ်း ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိတ်ႉၸေး ဢမ်ႇလီၵႂႃႇ ၼႃႈၽၢႆႇတၢင်းႁွင်ႇတၢင်းၼိူဝ် ၽီလူင် ယူႇၼႃႈၽၢႆႇတၢင်းႁွင်ႇတၢင်းၼိူဝ်ၶႃႈဢေႃႈ။ မၼ်းမူၺ်ႉလွင်ႈၵူၼ်းထဝ်ႈၵူၼ်းၵႄႇ ထဝ်ႈဝၢၼ်ႈထဝ်ႈၼႃး ဢမ်ႇလီႁဵတ်းပွႆးသိုပ်ႇၸႃႇတႃႇ တေႃႇဢႃႇယုဢသၢၵ်ႈပၼ်ၵူၼ်းထဝ်ႈၵူၼ်းၵႄႇ ထဝ်ႈဝၢၼ်ႈထဝ်ႈၼႃး ႁွင်ႉၶွၼ်ၶွၼ်ၵေႃႈဢမ်ႇပႆႇမႃး ၽီၵိၼ်ၵူၼ်း ဢမ်ႇလီတေၸႃႉ ႁပ်ႉလုၵ်ႈၵိၼ်ၸၢင်ႈ ဢမ်ႇလီတေၸႃႉ ၵႂႃႇပဵၼ်လုၵ်ႈၵိၼ်ၸၢင်ႈပိူၼ်ႈ ယႃႇတိၵႃႇ ပီႈလႄႈၼွင်ႉၼွင်ႉ လႄႈ ပီႈမိၵ်ႈသူၺ်ႇ ပီႈၼွင်ႉဢူၺ်းၵေႃႉတႆးသေလီ တေသုတ်ႉမႃးယူႇၼႃႈၵၢၼ်လဵဝ်ဝႅင်းလဵဝ်ႁိူၼ်းလဵဝ်ၵၼ် ဢမ်ႇပႆႇပဵၼ်ပုၼ်ႈၽွၼ်းလီၶႃႈ။ လွင်ႈၼႆႉလီငိူင်ႉဝႄႈၼေႃႈ။ တေၸႃႉၼုင်ႈၶူဝ်းလဵင်းမႂ်ႇ ဝႃႈသိူဝ်ႈၵူၼ် မႃးႁူဝ်ၵႅပ်းတိၼ် ပႆႇလီၶႃႈ။ ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ၵႅတ်းၼဵပ်ႉတိၼ်ၼဵပ်ႉမိုဝ်းပႃးၵေႃႈ ပႆႇပဵၼ်ပုၼ်ႈၽွၼ်းလီၸႃႉ ၸိူဝ်းၼႆႉ လီငိူင်ႉဝႄႈၶႃႈ။ မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႅၵ်ႈလႆႈလီဢေႃႈ။ သိုဝ်ႉသတ်းမႃးလဵင်ႉ လႆႈၵူႈသမ်ႇၵူႈလွင်ႈ မိူဝ်ႈၼႆႉ လၢတ်ႈၸဝ်ႈတီႈၸဝ်ႈတၢင်းပႃး ဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်း မီးဢၼ်သူႇၽေးၶဵၼ်ယႃႉတဝ်ႈၵဝ်ႇ ၶိင်ႇၼႃႇလီႇၵွင်ႈ မွင်ႈယၢမ်းမျၢတ်ႈ ၶိတ်ႉတူၵ်းသႂ်ႇၼင်ႇပၢတ်ႈ သၢဝ်း ၸိုဝ်ႈဝႃႈ မႁႃႇထၼေႃးယၢမ်း ယၢမ်းပဵၼ်မင်ႇၵလႃႇ တႃႇလူင်းမိုဝ်းႁဵတ်းႁႅၵ်ႈ ၶႅမ်ႉၼႃႇၶႃႈ။ ယုၵ်ႉၶိတ်ႉတူၵ်းသႂ်ႇၼင်ႇပၢတ်ႈ သီႇ ၸိုဝ်ႈဝႃႈ ဢုတ်ႉတမယုၵ်ႉ ယုၵ်ႉၵႂႃႇယုၵ်ႉမႃး တေလႆႈၽွမ်ႉၽဵင်ႇၸေႉၸုင်ၵႂႃႇၼႃႈ ပွင်ႇဝႃႈ ဢဝ်ၶူဝ်းၵုၼ်ႇတူင်ႉၼိုင် ၶၢႆႉၶပ်ႉၶူဝ်းၵုၼ်ႇ လႆႈလီၶႃႈ။ ၽုၵ်ႇသွမ်း ဢဝ်ယွတ်ႈဢဝ်ဝႂ် လႆႈယူႇၶႃႈ လွင်ႈၼႆႉ သၢႆၶူၼ်ႁူဝ်လႆႈၶႃႈ။ မိူဝ်ႈၼႆႉ ဝၼ်းၶွပ်ႈၶူပ်ႇဝၼ်းၵိူတ်ႇဢေႃႈ တႆႈတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ။ ဢမ်ႇဝႃႈမိူင်းတႆးလႄႈ မိူင်းထႆးၵေႃႈယဝ်ႉ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉၸႆးပႃႇၵၢၼ် မိူင်းၽၢင်ၶႃႈ ပုၵ်ႈၸေႃႇၵူဝ်းၵႆႇလႆႈ တီႈမိူင်းၽၢင် တီႈၼမ်ႉမေႃႇသၢဝ်းဝႃး တီႈဢၼုသႃဝရီး ၽြႃးၸဝ်ႈၽၢင် ၽၼင်သၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ဝၢၼ်ႈၶၢႆႉၼွၵ်ႈၶၢႆႉၼႂ်း တီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆႉၼႂ်း။ မီးဢၢႆတႃႇတွၼ်းဝဵင်းဝၢႆ ၼႃႈတပ်ႉသိုၵ်း တေႃႇၶျေႃႇတေႃႇ တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်သီၶွင်ၶွင် ယူႇတီႈၼႃႈတပ်ႉၼႆႉၶႃႈ။ ပီႈၼွင်ႉတၢင်းမိူင်းပၢဝ်ႉ ၵႂၢင်ႈယႂ်ႇတၢၼ်ႇလႂ် ပုၵ်ႉၸေႃႇၵူဝ်းၵႂၢႆႇလႆႈ တီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၽႆးၶဵဝ်ၽႆးလႅင် ၼႃႈထူင်ႉဝဵင်းၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉပဵင်းလူင် လၵ်းတႅင်ႇဢေႃႈ မိူင်းတေႃႉ မိူင်းထႃး ပၢင်ၵမ်ႉၵေႃႈ ပုၵ်ႉၸေႃႇလႆႈ ၼႂ်းဝဵင်းပဵင်းလူင်ၶႃႈ တီႈသႅင်ႇၸိၼ်းၸႅင်ႇၸေႇ မိူဝ်ႈလဵဝ်ပိူၼ်ႈသုတ်ႉၶၢႆႉမႃးပိုတ်ႇၽုၺ်ႇယူႇတီႈႁိူၼ်း မႄႈထဝ်ႈၵီႇ ထူဝ်ႇၽူး ႁၢင်ဝၢၼ်ႈၵွင်းမႆႉႁႆး လင်ၶႃးႁိူၼ်းပိူၼ်ႈ သီၸွမ်ပိဝ်ထႆး မိူဝ်းပုၵ်ႉၸေႃႇလႆႈ တီႈၼၼ်ႈၶႃႈ။ မုင်းပွၵ်ႉ သၼ်ယွမ်သၢမ်ပူး သႅၼ်ႁႆမႁႃထၢတ်ႈၶႃႈ ပုၵ်ႉၸေႃႇလႆႈ တီႈသၼ်ယွမ်သၢမ်ပူး တီႈႁိူၼ်းမႄႈထဝ်ႈသႅင်ဢေႃႈ။ ၼႂ်းဝဵင်းဝဵင်းႁႅင်ၶႃႈ ပုၵ်ႉၸေႃႇလႆႈ တီႈသႅင်ႇၼွင်ႉၼၢင်းပေႇ သႅင်ႇဢဵင်းၽိမ်း သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပေႃးတေႃးထေႃး သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆ ၶဝ်ႈသဵၼ်ႈၶဝ်ႈသွႆႈတႆး ပုၵ်ႉၸေႃႇလႆႈတီႈၼၼ်ႈၼေႃႈ။ မိူဝ်ႈၼႆႉၵေႃႈ လိူၼ် 10 မႂ်ႇၶိုၼ်ႈ 10 ၶမ်ႈယဝ်ႉ၊ လိူၼ် 10 တေၵႂႃႇမူၼ်း မႂ်ႇၶိုၼ်ႈ 15 ၶမ်ႈ ႁူပ်ႉထူပ်းၺႃးတၼင်းၼူၺ်ႇ ဝၼ်းတိတ်ႉတီႈ 7 တေပဵၼ်လိူၼ် 10 မႂ်ႇ ၶိုၼ်ႈ 15 ၶမ်ႈ လိူၼ် 10 မူၼ်း ပွႆးလႃႇဝီႇတဵင်ႇ ပွႆးဢၢပ်ႇမႄႈၼမ်ႉပီ ယဝ်ႉၵေႃႈ ပွႆးလွင်းၶဝ်ႈသွမ်းသၢၼ် ပွႆးသွမ်းတေႃႇလူင် လႃႇဝီႇတဵင်ႇ လၢဝ်ၵူႈႁူၺ်ႇႁူၺ်ႇ တေမႃးၸူႉတုမ်ပွင်လေႃးပၼ် ပွင်လေႃးၵၼ်သေလႄႈ ထွင်ပိူင်းပၼ် ၼႂ်းမိူင်းၶူင်းၵၢင် တႃႇဝုၼ်ႇပုၼ်ႈၽွၼ်း ၽူႈလႆႈၵၢဝ်ႇထိုင်လိူၼ် တိူင်ႇထိုင်လၢဝ် တီႈယူႇၼိူဝ်ၵၢင်ႁၢဝ် ဢမ်ႇဝႃႈပဵၼ်မၢဝ်ႇပဵၼ်သၢဝ် ပဵၼ်လုၵ်ႈလဵၵ်ႉလုၵ်ႈလႅင် ပဵၼ်ပေႃႈၵူၼ်းမႄႈၵူၼ်း မႄႈထဝ်ႈပေႃႈထဝ်ႈ မႄႈပႃႈပေႃႈလုင်းၵေႃႈယဝ်ႉ ယူႇၼႂ်းလေႃးၵုတ်ႉတရၵေႃႈယဝ်ႉ ယူႇၼႂ်းလေႃးၵီႇယၵေႃႈယဝ်ႉ တေလီတေၵျႃႉ တေႃႇၵၢမ်ႇၸတႃႇဝႃႇသၼႃႇ တူဝ်ၽႂ်ၸႂ်မၼ်း ၽႂ်လႆႈတိူင်ႇ ၽႂ်လႆႈၵၢဝ်ႇ တေလိူၼ်လၢဝ် တီႈယူႇၼိူဝ်ၵၢင်ႁၢဝ် ၽွင်းယၢမ်းၼိုင်ႈပီၼိုင်ႈပွၵ်ႈ တေမႃးၸူႉတုမ်ပွင်လေႃးၵၼ် ၼႂ်းပီသႃႇသၼႃႇ 2568 ဝႃႇ တေၵႂႃႇၺႃး တၼင်းၼူၺ်ႇ ဝၼ်းတိတ်ႉတီႈ 7 လိူၼ် 10 မူၼ်းတဵမ်ႁူၺ်ႇ ဝၼ်းၼၼ်ႉ တႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ။ ၵူဝ်းၵႂၢႆႇၽႆးၸပ်းတဵၼ်းတႆႈ ၵၢင်ၼႂ်လႆႈ ၵၢင်ၶမ်ႈလီၶႃႈ။ ယဝ်ႉၵေႃႈ ယႃႇပေလိုမ်း ဢၢပ်ႇမႄႈၼမ်ႉပီၶႃႈ။ ၵူၺ်းၼႃႇ တၢင်းမိူင်းတႆး ပိူၼ်ႈဢၢပ်ႇၼမ်ႉၸွမ်းၵႄႈၼမ်ႉ ၸွမ်းတႃၼမ်ႉၵၼ်ယူႇၼႆလႄႈ ပိူၼ်ႈၵေႃႈတေဢၢပ်ႇၵၼ်ၼေႃႈ။ တၢင်းလႂ်မၼ်းမီးတၢင်းလွတ်ႈၽေးၵေႃႈ ယႃႇပေၵိုင်ႉၵၢင်ႉ ႁဝ်းၵေႃႈဢဝ်ၼမ်ႉမူတ်းၼမ်ႉသႂ် သႂ်ႇၼမ်ႉပုင်းၼမ်ႉၶွင်ႈ ၵွၵ်းငိုၼ်းၵွၵ်းၶမ်းသေလႄႈ ဢဝ်ၵႂႃႇတၢၵ်ႇဝႆႉတီႈၸၢၼ်း ႁႂ်ႈသႅင်ၽႆးၶွင်လိူၼ် သႅင်ၶွင်လၢဝ် ထွင်ပိူင်းပၼ် ၼႂ်းၵွၵ်းၼႂ်းၶွင်ႈႁဝ်း ယဝ်ႉၸင်ႇၵွႆႈဢဝ်မႃးဢၢပ်ႇ ၺႃးဝၼ်းလိူၼ် 10 မူၼ်း ၶႅမ်ႉၼႃႇၶႃႈၼေႃႈ။ ႁဝ်းပဵၼ်ပေႃႈပဵၼ်မႄႈ တႆႈပၼ်လုၵ်ႈလၢင်းလုၵ်ႈလၢၼ် ႁႂ်ႈလုၵ်ႈလၢင်းလုၵ်ႈလၢၼ်လႆႈဢၢပ်ႇ။ ႁဝ်းပဵၼ်ပေႃႈထဝ်ႈမႄႈပႃႈပေႃႈလုင်း ယႃႇပေလိုမ်းၶႃႈ။ တေပဵၼ်ပုၼ်ႈၽွၼ်းလီတေႃႇတၢင်းပဵၼ်ယူႇႁဝ်း တီႈႁဝ်းတေယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ ၵႄႈၵၢင်ဝႃႇ လိူၼ် 10 မူၼ်း ပွႆးလႃႇဝီႇတဵင်ႇ လၢဝ်ၵူႈႁူၺ်ႇ မႃးၸူႉတုမ်ၵၼ် ၼိုင်ႈပီၼိုင်ႈပွၵ်ႈၵႃႈၼၼ်ႉၵူၺ်း ပီႈၼွင်ႉႁဝ်းၶႃႈၼေႃႈ။ ၸိူဝ်းၸႃႉလုၵ်ႈလၢင်းလုၵ်ႈလၢၼ် တိုဝ်ႉတၼ်းဝႃႈယၢၵ်ႈဝႃႈယၢပ်ႇဝႃႈ ဢမ်ႇပႆႇႁူႉၵႂၢမ်းၵူၼ်းဝႃႈ တိုၵ်ႉပဵၼ်လုၵ်ႈလဵၵ်ႉလုၵ်ႈလႅင်ၼႆႉ ၽူႈပဵၼ်ပေႃႈပဵၼ်မႄႈ ပေႃႈထဝ်ႈမႄႈထဝ်ႈ မႄႈပႃႈပေႃႈလုင်းၼႆႉ ႁဝ်းလူဝ်ႇႁၼ်တၢင်းဢယေးယႂ်ႇ တႆႈပၼ်ၶဝ် ဢဝ်ၼမ်ႉမူတ်းၼမ်ႉသႂ်ၼႆႉ တွင်ႈဢၢပ်ႇပၼ်ၶဝ်ယဝ်ႉ တေပဵၼ်မင်ႇၵလႃႇ တႃႇလုၵ်ႈလၢင်းႁဝ်း တေယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ တၢင်းႁဵၼ်းႁူႉပၢႆးႁူႉပၢႆးမေႃ လွင်ႈတႅမ်ႈလွင်ႈႁေႃး လွင်ႈႁႆႇလွင်ႈတိုင် ၼင်ႇႁိုဝ်ၶဝ်တေၶႅၼ်းလူင်ႉလႅၼ်ႇ ပိင်ႇၺႃႇၺၢၼ်ႇၶဝ်တေၽၢႆၵႂႃႇၼႃႈ။ ယႃႇပေလိုမ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉဝဵင်းလမ်းပၢင်းၶႃႈ ပုၵ်ႉၸေႃႇၵူဝ်းၵႂၢႆႇလႆႈ တီႈသႅင်ႇမႄႈပႃႈမႃးလီး ယူႇတီႈတၢင်းၽႄသီၸုမ်း ႁိမ်းၵဵတ်ႉၵႃႇတႃႈလူတ်ႉမႄႈထႃႉ ႁိမ်းၸလွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈမႄႈထႃႉ တၢင်းႁၢင်ႈၶျၢတ်ႈၵေႃႈ တီႈသႅင်ႇႁိူၼ်း ပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႇ ဢိူင်ႇပုင်ႇယၢင်ႇၶူၵ်ႉၼႆႉဢေႃႈ။ မိူင်းထႆးပွတ်းၵၢင်ၶႃႈ မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီး ရယွင်း ၵႂႃႇတီႈၼူၼ်းထပူႇရီးဢေႃႈ တီႈသႅင်ႇၸၢႆးဢူဝ်ႇ ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်ႇ ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်းၵျွင်းတူဝ်ၼူတ်ႈ ႁိမ်းၶူဝ်ၽရၢမ်းႁႃႈ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်းၼႆႉၵေႃႈ ၵႂႃႇတီႈသုၵ်ႉသဝၢတ်ႉ 92 ပုၵ်ႉၸေႃႇလႆႈတီႈၼၼ်ႈၶႃႈဢေႃႈ။ မႂ်ႇသုင်ၶႃႈ။ ဢေႃႈ မႂ်ႇသုင်ၶႃႈ။ ဝႃႈႁိုဝ်လုၵ်ႈ။ ဢဝ်ပိူဝ်ႇမႃးၸၢၵ်ႇတီႈဝီႇလူဝ်ႇယဵၼ်ႇ ၵဵင်းမႆႇဢေႃႈ။ ယူႇတၢင်းလႂ်လႃႇလုၵ်ႈ။ ယူႇတၢင်းၵဵင်းမႆႇ ဢေႃႈ ယူႇတၢင်းၵုင်းထဵပ်ႈၶႃႈ။ ၵုင်းထဵပ်ႈၼႆႉ ၵုင်းလႂ်လႃႇ၊ ၵုင်းၼႂ်းမိူင်းၵွၵ်ႇၼႆႉ ၶျူၼ်းပူႇရီး။ ယူႇတၢင်းထႅဝ်ၼဝမိၼ်းဢေႃႈ။ ဢေႃႈ ၼဝမိၼ်း မီးလွင်ႈသင်လႃႇလုၵ်ႈ။ ဢေႃႈ ဝႃႈၶႂ်ႈပုၵ်ႉၸေႃႇတဵၼ်း ယူႇလီၵိၼ်ဝၢၼ် တဵၼ်းၸူၵ်ႈတဵၼ်းလၢပ်ႈၼႆဢေႃႈ။ ပေႃးလုၵ်ႈၵႂႃႇတီႈပထုမ် ပေႃးလုၵ်ႈၵႂႃႇတီႈၼူၼ်းထပူႇရီး ၸွင်ႇမၼ်းၸမ်ႁိုဝ်လုၵ်ႈ။ ၼူၼ်းထပူႇရီးၶႃႈ။ ဢေႃႈ ဢေႃႈ ဢမ်ႇၵႆၵၼ်ၶႃႈ။ ၵႂႃႇတီႈၸၢႆးဢူဝ်ႇၼေႃႈ ယူႇၽၢႆႇလဵဝ်ၵၼ် တၢင်းတႃႈၼမ်ႉၼူၼ်း ၼႃႈၵျွင်းဝတ်ႉတူဝ်ၼူတ်ႈၼၼ်ႉၼႃႇ။ ဢေႃႈ ၼႃႈၵျွင်းၵျွင်းတူဝ်ၼူတ်ႈ ၵေႃႈ ပေႃးတေၼဝမိၼ်းၵႂႃႇ ဢၼ်ၼႆႉၼေႃႈ ၼူၼ်းထပူႇရီႇၼေႃႈ ၽၢႆႇလဵဝ်တၢင်းတႃႈၼမ်ႉၼူၼ်း ႁိမ်းၶူဝ်ၽရၢမ်း 5 ၼၼ်ႉၼႃႇ။ ယူႇၵႆႉၶူဝ်ၽရၢမ်း 5 ၶႃႈ။ ဢေႃႈၶႃႈ ဢေႃႈၶႃႈ ဢဝ်မၢႆၽူင်းပိူၼ်ႈၵႂႃႇလႄႈလုၵ်ႈ။ ဢေႃႈ လၢတ်ႈဝႃႈ ဢေႃႈၶႃႈ လၢတ်ႈဝႃႈ ဢဝ်မၢႆၽူင်းမႃး လုၵ်ႉတီႈပေႃႈၸေးလေးမႃးၼႆၼႃႇ။ ဢေႃႈ ဢေႃႈၶႃႈ။ ဝႃႈ သင်ဝႃႈၵႂႃႇတီႈၼူၼ်းထပူႇရီႇၼႆႉ ႁႂ်ႈၶဝ်သူင်ႇလူဝ်ႇၶေးသျိၼ်းမႃးၼၼ်ႉ တေသူင်ႇမႃးတၢင်းလႂ်ၶႃႈၼၼ်ႉ ပေႃးသူင်ႇပၼ်လႆႈယူႇၶႃႈ လူဝ်ႇၶေးသျိၼ်းၼေႃႈ။ လူဝ်ႇၶေးသျိၼ်း မၼ်း ဢဝ်မၢႆၽူင်းၶဝ်ၵႂႃႇတီႈၼူၼ်းထပူႇရီႇလႄႈ တၢင်းလႂ် လုၵ်ႈၵပ်းသိုပ်ႇတၢင်းလႂ် လႆႈဢွၼ်တၢင်းၵေႃႈ ဢဝ်တၢင်းၼၼ်ႉၼေႃႈ လုၵ်ႈၼေႃႈ။ ဢေႃႈ ဢဝ်မၢႆၽူင်းတီႈၼူၼ်းထပူႇရီႇမႃးၽွင်ႈၵေႃႈလႆႈၶႃႈ။ ၼူၼ်းထပူႇရီႇ ၸၢႆးဢူဝ်ႇ ဢၼ်ၼႆႉ ႁႂ်ႈၵႂၢမ်းတႆးၵၼ်လႄႈ ပဵၼ်ပီႈၼွင်ႉတႆးၼင်ႇၵၼ်ၼေႃႈ။ ဢေႃႈ ပဵၼ်တႆးၵူၺ်းၶႃႈၼေႃႈ။ ဢေႃႈၶႃႈ ဢေႃႈၶႃႈ 089 ဢေႃႈၶႃႈ။ 775 77 089 77 5 လုၵ်ႈ 775 775 3449 3149 ၶႃႈၼေႃႈ။ 3449 လုၵ်ႈ။ ဢေႃႈ 3449။ ဝႃႈတူၺ်းလူး ဝႃႈတူၺ်းလူးလုၵ်ႈ။ 0897753449 ၶႃႈ။ ဢၼ်ၼႆႉ ၸိုဝ်ႈၸၢႆးဢူဝ်ႇၼႃႇလုၵ်ႈ။ ဢေႃႈ ဢေႃႈၶႃႈ။ ဢေႃႈ ဢေႃႈ။ လႆႈ ဢၼ်ၼႆႉ မၼ်းပဵၼ်ပေႃးဢဝ်ဢႅတ်ႉလၢႆးၼႆႉ မၼ်းၶိုၼ်ႈလၢႆးၶႃႈယူႇၼေႃႈ။ တီႈ ပိူဝ်ႇၶႃႈၵေႃႈၶိုၼ်ႈ ပိူဝ်ႇၸၢႆးဢူဝ်ႇၵေႃႈၶိုၼ်ႈၶႃႈ။ ပေႃးၶွင်ၸၢႆးဢူဝ်ႇၵေႃႈ တေၶိုၼ်ႈပဵၼ်ၶွင်ၸၢႆးဢူဝ်ႇၼေႃႈ။ ဢေႃႈ ဢေႃႈၶႃႈ ဢေႃႈၶႃႈ။ ဢေႃႈၶႃႈ။ ဢေႃႈ ပေႃးၵပ်းသိုပ်ႇလႆႈၸိူင်ႉၼႆႁိုဝ်ၵေႃႈ ပွင်ႇလႅင်းၼႄပၼ်ၼႃႇလုၵ်ႈၼႃႇ။ ဢေႃႈၶႃႈ ဢေႃႈၶႃႈ။ မႂ်ႇသုင်ၶႃႈ။ မႂ်ႇသုင် ယိၼ်းလီၶႃႈ ၶႃႈ။ ဢေႃႈၶႃႈ။ မႂ်ႇသုင်ၶႃႈ။ ႁႄႇလူဝ်ႇ မႂ်ႇသုင်ၶႃႈ။ ပေႃႈၸေးလေးၶႃႈ။ ဝႃႈႁိုဝ်လုၵ်ႈ ဝႃႈႁိုဝ်လုၵ်ႈ။ ၶႃႈ ၶႂ်ႈယွၼ်းထၢမ် ႁႂ်ႈပေႃႈၸေးလေးႁဝ်း သပ်းလႅင်းၼႄပၼ်ဢိတ်းၼိုင်ႈၶႃႈ။ ပေႃးဝႃႈ ပုၵ်းႁိူၼ်း ၼႂ်းလုၵ်ႈလိူၼ် 11 ၼႆႉ ၸွင်ႇမၼ်းတေလႆႈဝၼ်းလႂ်။ လိူၼ် 12 လိူၼ် 12 လုၵ်ႈ ၵႂႃႇပုၵ်းလိူၼ် 12 မူၼ်းၼႃႇ။ ဢေႃႈ ဝၢႆးဢွၵ်ႇဝႃႈ လိူၼ် 12 မူၼ်း ပုၼ်ႉၵွၼ်ႇၶႃႈႁႃႉ။ ၼႂ်းလုၵ်ႈ 11 ၼႂ်းလိူၼ် 11 ၼႆႉ 11 ၼႆႉ မၼ်းပဵၼ်ၵိၵ်ႉလုၵ်ႈ။ 11 မၼ်းပဵၼ်ၵိၵ်ႉ မၼ်းပဵၼ်ၼႂ်းဝႃႈ ၶိူဝ်းတႆးႁဝ်း ပိူၼ်ႈလႄႇၵၼ်ၼေႃႈ။ ပုၵ်းႁိူၼ်းမႃး ဢွၵ်ႇဝႃႈ ၵေႃႈဢမ်ႇလႆႈၶႃႈၼေႃႈ ဝၢႆးဢွၵ်ႇဝႃႈ။ မၼ်းၵိုတ်းထႅင်ႈဢိတ်းလဵဝ်လုၵ်ႈ ပႂ်ႉလႆႈယဝ်ႉလႄႈ လုၵ်ႈဢိူၺ်း။ ပေႃးလိူၼ် 11 မၼ်းပဵၼ်လိူၼ်ၵိၵ်ႉလုၵ်ႈ။ ၵမ်ႈၽူဝ်လႆႈယူႇႁိူၼ်း မေးဢမ်ႇလႆႈယူႇႁိူၼ်း ပုၵ်းႁိူၼ်းမႃးယဝ်ႉ ၵမ်ႈၽူဝ်ပၢႆႈပႅတ်ႈ ၵမ်ႈမေးပၢႆႈပႅတ်ႈၼႆ မၼ်းပဵၼ်ၼင်ႇၼႆၼေႃႈ။ ၵေႃႈၼင်ႇၼၼ် ပုၵ်းလိူၼ် 12 မူၼ်းၼၼ်ႉၼႃႇ လုၵ်ႈၼႃႇ။ လိူၼ် 12 မူၼ်းမႂ်ႇ လိူၼ်မႂ်ႇၵေႃႈ ဢမ်ႇပႆႇၸႂ်ႈပႆႇလႆႈၶႃႈၼေႃႈ။ လိူၼ် 12 မူၼ်းၼႆႉၵေႃႈ ဝၢႆးဢွၵ်ႇဝႃႇဢိတ်းလဵဝ်ၵူၺ်းလူး၊ ဝၢႆးဢွၵ်ႇဝႃႇ ဢၼ်ၼႆႉၵူၺ်း လိူၼ်လဵဝ်ၵူၺ်းလုၵ်ႈ။ ဢေႃႈ။ ယူႇတၢင်းလႂ်လႃႇလုၵ်ႈ။ ယူႇတၢင်းသၼ်သၢႆးၼႆႉဢေႃႈ။ သၼ်သၢႆး ၸႃႇတိမိူင်းလႂ်။ ၸႃႇတိၶူဝ်လမ်ၶႃႈ။ ပီႈၼွင်ႉၶူဝ်လမ်ၼႆႉ ၵႂႃႇပုၵ်ႉၸေႃႇတဵၼ်းတီႈလႂ်လႃႇၼႆႉ။ ၵႆႉဝတ်ႉၽြႃးသိင်ႇဢေႃႈ။ တီႈဝတ်ႉၽြႃးသိင်ႇၼေႃႈ။ ယဝ်ႉ ၽူဝ်ႁဝ်း ၶႃႈ ၵိူတ်ႇဝၼ်းဢီႈသင်လႃႇ။ ဝၼ်းၽတ်းဢေႃႈ။ ၸႃႉ သ ပႃႇ ပဵၼ်ဝၼ်းတိတ်ႉ။ ၵုသူဝ်ႇၵဝ်ႇၵၼ်လူးၼႆႉ သွင်ၵေႃႉၽူဝ်မေးၼႆႉၼေႃႈ။ ဢေႃႈၶႃႈ။ ၸွႆႈၵၼ်ႁဵတ်းႁၢင်ႈသၢင်ႈပွင် ႁဵတ်းတေႃႇၵေႃႇမၢၼ်ႇၶိုၼ်ႈၵႂႃႇၼႃႈ လိူၼ် 12 မူၼ်းၼႃႈလုၵ်ႈ ၶႅမ်ႉၼႃႇၼေႃႈ။ ဢေႃႈ ဢေႃႈၶႃႈ။ ပႂ်ႉလႆႈယူႇယူဝ်ႉၼေႃႈ၊ ၼင်ႇႁဝ်းတေယူႇတေႃႇၸူဝ်ႈတေႃႇပၢၼ်လူး ႁဝ်းဢမ်ႇၸႂ်ႈယူႇမႃးၼႂ်းမိူဝ်ႈၽုၵ်ႈၼေႃႈ။ ၸႂ်ႈဢေႃႈ။ ၶႃႈဝႃႈ တေၶႂ်ႈႁႂ်ႈၸဵဝ်းၼင်ႇၼၼ်ၵေႃႈ လိူၼ် 12 မႂ်ႇ မႂ်ႇ 1 ၶမ်ႈ 2 ၶမ်ႈ 3 ၶမ်ႈ ၸိူဝ်းၼႆႉ တေပႆႇလႆႈၶႃႈၼေႃႈ။ ပေႃးမူၼ်းၼႆႉ ပိူၼ်ႈႁွင်ႉဝႃႈ လိူၼ်မၼ်းႁိူဝ်ႈလုၵ်ႈ လေႃးၵီႇယ ဢေႃႈ လေႃးၵုတ်ႉတရ မၼ်းတေလီတေၵျႃႉလုၵ်ႈၼေႃႈ။ မၼ်းတေပဵၼ်ပုၼ်ႈၽွၼ်းလီတႃႇတူဝ်ၼႂ်းၸၢတ်ႈပၢၼ်ႁဝ်းမဝ်ႇၵႃႈလုၵ်ႈ၊ မၼ်းတေလီထိုင်တေႃႇပေႃးလုၵ်ႈလၢင်းလုၵ်ႈလၢၼ်ႁဝ်းပုၼ်ႉထႅင်ႈၼေႃႈ။ ဢေႃႈ ဢေႃႈ လုၵ်ႈဝၼ်းႁင်ၵေႃႈဢမ်ႇလႆႈၶႃႈၼႄႇ ၼႂ်းလိူၼ် 11 ၼႆႉ။ 11 ၼႆႉ ပိူၼ်ႈလႄႇၵၼ်လႃးလႃးလုၵ်ႈ။ ၵူၺ်းၼႃႇဝႃႈ ပေႃးၽႂ်လႂ်ၵိုင်ႉၵၢင်ႉလႃႈလီႁဵတ်းၵႂႃႇၼႆၵေႃႈ ၵႆႉၺႃးၼင်ႇတီႈဝႃႈၼၼ်ႉၼႃႇ ၼႃႈႁိူၼ်းၵႆႉတႅၵ်ႇယၢႆႈ ဢမ်ႇလႆႈယူႇၵၼ် ဢေႃႈ ၽူဝ်ယူႇမေးဢမ်ႇယူႇ မေးယူႇၽူဝ်ဢမ်ႇယူႇၼၼ်ႉၼေႃႈ။ ဢမ်ႇၼၼ် လူႉႁၢႆတၢႆပႅတ်ႈၵၼ်ၼႆႉ ဢမ်ႇၸပ်း ဢမ်ႇၼၼ်ၵေႃႈ ၸပ်းယေႃးၵႃႇၶၢၼ်ၸႂ်ၼႆႉ ၸိူင်ႉၼႆ ပေႃးထုင်းႁဝ်းၼေႃႈ။ ဢေႃႈ ၶႃႈ မီးတႆးၵေႃႉၶႃႈ မၼ်းဝႃႈၵိူတ်ႇဝၼ်းသဝ်ၼႆဝႃႈ မီးၶႃသွင်ၵေႃႉ မႄႈလုၵ်ႈၵူၺ်းၼၼ်ႉတႄႉ မၼ်းပဵၼ်ပေႃႈမၢႆႈ မႄႈမၼ်းတၢႆပႅတ်ႈ မီးၶႃသွင်ၵေႃႉပေႃႈလုၵ်ႈ ဢၼ်ၸိုဝ်ႈမၼ်းၵူၼ်းဝၼ်းသဝ်ၼႆၶႃႈဝႃႈ ဢေႃႈ ထၢမ်တူၺ်းပၼ်ပႃးဢိတ်းၼိုင်ႈလူး ၵေႃႈၼႂ်းလိူၼ် 11 ၼႆႉ တေလႆႈဝၼ်းလႂ်ၼႆဝႃႈ ဢၼ်ၼၼ်ႉၵေႃႈဢမ်ႇလႆႈၶႃႈၼေႃႈ ဝၼ်းသဝ်ၵေႃႈဢမ်ႇလႆႈ။ ပႂ်ႉလိူၼ် 12 ဢႃႈလုၵ်ႈ လိူၼ် 12 ဢဝ်ၼႃႈ။ ဢေႃႈ ၼိုင်ႈမၼ်းပဵၼ်ဝၼ်းၸၼေႇ ဝၼ်းသဝ် သမ်ႉၶႅၼ်းၼႃႇ မိူဝ်းၼႃႈမၼ်းၵေႃႈတေၽၢၼ်တၢင်းႁၵ်ႉတိၵ်းတိၵ်းဢႃႈ ပေႃးမၼ်းႁဵတ်းထႅင်ႈၺႃးလိူၼ် 11 လိူၼ်ၵိၵ်ႉထႅင်ႈၼေႃႈ။ ဢေႃႈ။ ပေႃးဝႃႈမိူဝ်ႈလဵဝ်ၼႆႉ ပီၼႆႉ လိူၼ် 12 ၼႆႉ ဢလူဝ်းလူဝ်း မၼ်းတေၵႂႃႇၼႆႉ လိူၼ် 12 မူၼ်းၶႅမ်ႉၼႃႇ ပီၼႆႉၼႃႇ။ ဢေႃႈ ဢဝ်လုၵ်ႈဝၼ်းသဝ်ၵေႃႈ တွင်ႈပုၵ်းၼႂ်းလိူၼ် 12 မိူၼ်ၵၼ်ၶႃႈၼေႃႈ။ ပုၵ်းၼႂ်းလိူၼ် 12 ပုၼ်ႉၼႃႇလုၵ်ႈၼႃႇ။ ဢေႃႈ။ လၢတ်ႈမၼ်းၼင်ႇၼၼ် ပေႃးဢမ်ႇပွင်ႇၸႂ်ၵေႃႈ ထူဝ်းမႃးထႅင်ႈ တေသပ်းလႅင်းၼႄပၼ်ထႅင်ႈၼေႃႈ။ ဢေႃႈ ဢေႃႈၶႃႈ ဢေႃႈၶႃႈ။ ၼၼ်ႉၼႃႇ ၼင်ႇၼႆ ပွင်ႇၸႂ်ၼေႃႈလုၵ်ႈၼေႃႈ ယိူၼ်ႉလႆႈၼေႃႈ။ ဢေႃႈၶႃႈ ဢေႃႈၶႃႈ ႁၢင်ႈႁႅၼ်းဝႆႉၼၼ်ႉၼမ်ၼမ်။ ၶႃႈ ယိၼ်းလီၸူမ်းၸွမ်းၼႃႇလုၵ်ႈ မႂ်ႇသုင်။ မႂ်ႇသုင်ၶႃႈ ၶႃႈ မႂ်ႇသုင်ၶႃႈ။ ၼၢင်းၼွင်ႉယိင်းဢွၼ်ႇသၢဝ်လဝ်ႈ ႁူဝ်ၸႂ်ပီႈလႆႈမဝ်း။ ပၢၼ်မႃးၶၢဝ်းႁိုင် ၶႂ်ႈၶိုၼ်းႁွတ်ႈထိုင် သူၼွင်ႉမီးလႄႈ ၸႂ်ပီႈတၢႆ ၶႂ်ႈၶိုၼ်းထူပ်းၺႃးသူၼွင်ႉ ၼွင်ႉလဝ်ႈဢွၼ်ႇႁူဝ်ၸႂ်ၸၢႆး။ ယၢၼ်မႃးၶၢဝ်းႁိုင် ၶႂ်ႈၶိုၼ်းႁွတ်ႈထိုင် သူၼွင်ႉမီးလႄႈ ၸႂ်ပီႈတၢႆ ၶႂ်ႈၶိုၼ်းထူပ်းၺႃးသူၼွင်ႉ ၼွင်ႉလဝ်ႈဢွၼ်ႇႁူဝ်ၸႂ်ၸၢႆး။ ဢေႃႈၶႃႈ ၸူမ်းၸွမ်း ၵူႈတီႈၵူႈတၢင်း ၵူမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်မုၼ်တၢင်းၵေးၸူး ယႂ်ႇယႂ်ႇၼမ်ၼမ် ၵူႈၸဝ်ႈၵူႈပႃး တေႃႇပီႈၼွင်ႉဢမျႃးႁဝ်းၶႃႈၼေႃႈ။ ၸိူဝ်းၸႃႉတေလဵင်ႉ ၸဝ်ႈတီႈၸဝ်ႈတၢင်းၵေႃႈ လဵင်ႉလႆႈ ၼႂ်းဝၼ်းၵျႃႇသပတေး ဝၼ်းၽတ်းတီႈ 4 ဝၼ်းၸၼေႇ ဝၼ်းသဝ်တီႈ 6 တၼင်းလႃႇ ဝၼ်းၸၼ်တီႈ 8 လႆႈလီၶႃႈ လွင်ႈလဵင်ႉၸဝ်ႈတီႈၸဝ်ႈတၢင်း။ ၵူၺ်းၼႃႇဝႃႈ လိူၼ် 10 မူၼ်း တၼင်းၼူၺ်ႇ ဝၼ်းတိတ်ႉတီႈ 7 လိူၼ် 10 မႂ်ႇၶိုၼ်ႈ 15 ၶမ်ႈ ဝၼ်းသိၼ် ဝၼ်းၽြႃး လိူၼ်မူၼ်း ယဝ်ႉၵေႃႈ မႂ်ႇ 8 ၶမ်ႈ လွင်ႈ 8 ၶမ်ႈ လိူၼ်မူၼ်း လိူၼ်လပ်း ပိူၼ်ႈလီလဵင်ႉၸဝ်ႈတီႈ ၶိူဝ်းတႆးႁဝ်း ပိူၼ်ႈလဵင်ႉၵၼ် ၵူၺ်းၼႃႇဝႃႈ ပိူၼ်ႈလဵင်ႉၵၼ် တၢင်ႇသွမ်းတေႃႇ ၵၢပ်ႈသွမ်းတေႃႇ လူႇသွမ်းတေႃႇ ၼႂ်းသွမ်းတေႃႇၵေႃႈ တေလႆႈမီးမၢၵ်ႇမႆႉ ၶဝ်ႈမုၼ်းၼမ်ႉၼူမ်း ၵႃႈၼၼ်ႉၵူၺ်း တေဢမ်ႇလႆႈမီးဢႃႇႁႃႇရ တၢင်းၵိၼ် ၶွင်လိပ်းၶွင်ၶဵဝ် ပဵၼ်ၼိူဝ်ႉပဵၼ်ပႃၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းမႄႈသၢႆ တႃႈၶီႈလဵၵ်းၶႃႈ ပူႇၸေႃႇၵူဝ်းၵႆႇ လႆႈၵႂၢင်ႈယႂ်ႇတၢၼ်ႇလႂ် ယူႇတၢင်းလၢၼ်ႉသွင်ၶႃႈဢေႃႈ တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႈ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႉသၼ်ၵွင်ၶႃႈဢေႃႈ ယူႇတီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၼ်းၽႃႈၵင်ႈ ယူႇတီႈၼႃႈၵၢတ်ႇသၼ်ၵွင်ၼႆႉၶႃႈဢေႃႈ။ ၵိဝ်ႇပႃႉ ဝၢၼ်ႈလူင် ဝၢၼ်ႈလဵၼ်ႇဢေႃႈ ၵႂႃႇတီႈဝၢၼ်ႈလူင်ၶႃႈ တီႈသႅင်ႇႁိူၼ်း ပေႃႈလုင်းပရသိတ်ႉ ပရသိတ်ႉၵုမ်းလွႆး တီႈပိူၼ်ႈၶၢႆပုင်းၽႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တၢင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ဢေႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ၶႃႈဢေႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပူႇၸေႃႇလႆႈတီႈၼၼ်ႈ။ ပီႈၼွင်ႉပႃႇၵေႃႇလမ် ပႃႇၵေႃႇတႆးယႂ်ႇဢေႃႈ ဝဵင်းၵဵင်းႁၢႆး ၵႂၢင်ႈယႂ်ႇတၢၼ်ႇလႂ် ပူႇၸေႃႇလႆႈတီႈလဵဝ်ၵူၺ်းဢေႃႈ။ တီႈလဵၼ်ႇႁႃႈၸၵ်းသၢၼ် တီႈပိူၼ်ႈၶၢႆလူင်ႉ ၶၢႆပဵတ်ႈ ၶၢႆပဵတ်ႈၶၢႆၵူၺ် ႁိူၼ်းဢုတ်ႇႁိူၼ်းတႅၵ်ႇသၢမ်ထပ်ႉ သဵၼ်ႈတၢင်းလဵပ်ႈတၢင်းတူၵ်းဝဵင်းၵဵင်းႁၢႆးမႃး ယူႇၽၢႆႇၶႂႃမိုဝ်း လဵၼ်ႇႁႃႈၸၵ်းသၢၼ် ပူႇၸေႃႇတီႈၼၼ်ႈ။ တၢင်းဝဵင်းၶျႆး ၵႂႃႇတီႈဝဵင်းၶျႆးဢေႃႈ တီႈဝၢၼ်ႈလၢႆႈ တႃႈလေႃႉ ပွၵ်ႉမူႇတီႈ 18 သဵၼ်ႈတၢင်း ၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်းပီႈၼၢင်းဝိလႆး တီႈပိူၼ်ႈၵႅတ်ႇၶူဝ်းလဵင်း ယဵပ်ႉၶူဝ်းလဵင်း ပူႇၸေႃႇတီႈၼၼ်ႈၶႃႈ။ ပီႈၼွင်ႉၼွၵ်ႈဝဵင်းၵဵင်းႁၢႆးၵေႃႈ ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ်ႇ တီႈပိူၼ်ႈၵႂႃႇလႄႇၵၼ်ၼမ်ၼမ်ၼၼ်ႉဢေႃႈ။ ပေႃးၵႂႃႇၺႃးၼႃႈသိမ်ႇပႆ ၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇ ၸိုဝ်ႈဝႃႈ ရၢၼ်ႉၶႃႉ ၶျုမ်ၶျူၼ်း ဝတ်ႉလွင်ႈၶုၼ်ႇ တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇ ပူႇၸေႃႇလႆႈတီႈၼၼ်ႈၶႃႈၼေႃႈ။ မိူဝ်ႈၼႆႉပဵၼ်ဝၼ်းဢၢင်ႇၵႃႇၼႆလႄႈ ယွၼ်းၽိတ်ႈမွၵ်ႇလၢတ်ႈပၼ် ၸိူဝ်းၸႃႉပဵၼ်ၵူၼ်းလုၵ်ႈဝၼ်းဢၢင်ႇၵႃႇ တႃႇတီႈတေသိုဝ်ႉလူတ်ႉလႃးၵႃးၶီႇ ထူင်ပႅၵ်ႉတိူၵ်ႈပႅၵ်ႉ တႃႇတီႈတေဝႆႉႁွမ်သိမ်းငိုၼ်းၶမ်း ဢုၵ်ႉၸႃႇပိၵ်ႉၸေးၽူဝ်မေး တေႁၢင်ႈၶိူင်ႈၼုင်ႈၶူဝ်းလဵင်း ၺႃးဝၼ်းဢၢင်ႇၵႃႇ ပဵၼ်ၵူၼ်းဝၼ်းဢၢင်ႇၵႃႇ ပိူၼ်ႈလႄႇၵၼ်ငိူင်ႉဝႄႈ သီၶၢဝ် သီလိူင် လိူင်ၼုမ်ႇလိူင်ထဝ်ႈ ပိူၼ်ႈလႄႇၵၼ်ငိူင်ႉဝႄႈ ဢမ်ႇလႄႇၵၼ်သုင်ႇသွင်ႇၸႂ်ႉ။ ၼင်ႇႁိုဝ်ဢႃႇၼႃႇဢမ်းၼၢတ်ႈဝႃႇသၼႃႇ တေတူဝ်ႈတွၼ်းၵႂႃႇၼႃႈ ပိူၼ်ႈလႄႇၵၼ်သုင်ႇသွင်ႇၸႂ်ႉသီလမ် ပေႃးသုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၼင်ႇႁိုဝ်ၽူဝ်မေးတေမီးၼမ်လိူင်ႇၵိုၼ်းလႆႈ ပိူၼ်ႈလႄႇၵၼ်သုင်ႇသွင်ႇၸႂ်ႉ သီၵမ်ႇထဝ်ႈ သီၶမ်း ပိူၵ်ႇမၢၵ်ႇၸွၵ်း ၼမ်ႉထၢၼ်ႇ ၼမ်ႉသၵျႃး မဵတ်ႉတႃႇတြႃး ယူႇလူၺ်ႈၵၼ်လႆႈ လႄႇၵၼ်သုင်ႇသွင်ႇၸႂ်ႉ သီမုၼ်ထဝ်ႈမုၼ်ၼုမ်ႇ သီလႅင် သီၶွင်ႇ သီၶဵဝ် ၵၢမ်ႇၸတႃႇဝႃႇသၼႃႇ ၵူၼ်းဢၢင်ႇၵႃႇ။ ၵူၺ်းၼႃႇဝႃႈ ၵူၼ်းဢၢင်ႇၵႃႇ သိုဝ်ႉၸူၵ်ႈသိုဝ်ႉလၢပ်ႈ ပိူၼ်ႈလႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းသွၵ်ႉၵျႃႇ ဝၼ်းသုၵ်း ဢမ်ႇလႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉၶႃႈ။ ပေႃးႁဝ်းၶႃႈပဵၼ်ၵူၼ်းလုၵ်ႈဝၼ်းဢၢင်ႇၵႃႇၼေႃႈ။ ပီႈၼွင်ႉမႄႈသူၺ် လွႆဝႃးဝီး လွႆၸၢင်ႉ ပူႇၸေႃႇတီႈမႄႈသူၺ်ဢေႃႈ တီႈသၢၼ်သူမ်လဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႇ တၢင်းႁွင်ႇတၢင်းၼိူဝ်ၶႃႈ တီႈႁိူၼ်းမႄႈထဝ်ႈၵီႇ မႄႈပႃႈၵီႇ တၢင်းတူၵ်းသႅင်ႇၼမ်ႉမၼ်းၽီထီ ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမီးလူတ်ႉမီးၵႃး မႄႈၶၸၢၼ်ႇ ပုင်ႇၼမ်ႉမႆႈ တီႈသႅင်ႇသူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းဝူတ်ႈႁိူၼ်းတႅၵ်ႇ သီလႅင်လႅင် ပူႇၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉမႄႈလိမ်း မႄႈတႅင်ဢေႃႈ ၵႂႃႇတီႈမႄႈတႅင်ဢေႃႈ တီႈသႅင်ႇထွပ်ႉပႃႇပိူဝ်ႇ တီႈပိူၼ်ႈၵႅတ်ႇၶူၼ်ႁူဝ် ထႃၶူၼ်ႁူဝ် ၽၢႆႇတူၵ်းၵၢတ်ႇမႄႈမႃးလႆး ၸမ်ၵၼ်တင်းသၢၼ်ၸဝ်ႈပေႃႈမႄႈမႃးလႆး ႁိမ်းၸဝ်ႈမိူင်းမႄႈမႃးလႆး ပူႇၸေႃႇတီႈၼၼ်ႈၶႃႈ။ ပီႈၼွင်ႉတၢင်းလွႆဢိၼ်းထၼူၼ်း သၼ်တၢင်းၸွမ်တွင်း ၵႂႃႇတီႈၸွမ်တွင်း တီႈလၢၼ်ႉသႅင်သီတႃႇၽွၼ်း ၶွင်မႄႈတိမ် ၼႃႈၵျွင်းဝတ်ႉၶူင်းပဝ်ႇၼိူဝ် ပူႇၸေႃႇတီႈၼၼ်ႈ။ ပီႈၼွင်ႉတၢင်းသၼ်ပူႇလႄး ၼွင်ၵႅဝ်ႈ ႁၢင်လူင် ၵႂႃႇတီႈသႅင်မႃးလႆးသမုၼ်ၽႆး ၼႃႈၵျွင်းဝတ်ႉသီသုၽၼ်း ပူႇၸေႃႇတီႈမႃးလႆးသမုၼ်ၽႆး။ သုၼ်ၶေႃႈမုၼ်းဝဵင်းၵုမ်ၵၢမ် ပိုတ်ႇၽုၺ်ႇၵူႈမိူဝ်ႈၵူႈဝၼ်း ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူႈပွၼ်ႇႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇ ယူႇလုၵ်ႈတီႈ 5 ႁွင်ႈတီႈ 5 လုၵ်ႈတၢင်းၼႂ်းသုတ်း ၸပ်းတၢင်းလူင်ႁၢင်လူင် ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈ။ ၵျွင်းဝတ်ႉၽြႃးသိင် ၽုၺ်ႇတႄႇဢဝ် 8 မူင်းၵၢင်ၼႂ် တေႃႇပေႃးထိုင် 5 မူင်းၵၢင်ၶမ်ႈ ယူႇၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပူႇၸေႃႇတီႈမႄႈပႃႈဝၼ်းၼႃးဢေႃႈ။ ယဝ်ႉၵေႃႈ ဝၼ်းမိူဝ်ႈၽုၵ်ႈၼၼ်ႉတႄႉ ပဵၼ်ပွၵ်ႈတႃႁူး ဝၼ်းပုတ်ႉတီႈ 3 ၼႂ်းလိူၼ်ႁူၺ်ႇတီႈ 9 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်းၶႃႈ တေႁူပ်ႉထူပ်းၺႃး ပဵၼ်လိူၼ် 10 မႂ်ႇ ၶိုၼ်ႈ 11 ၶမ်ႈ ပဵၼ်လွင်ႈႁၢႆႉ ပဵၼ်လွင်ႈလီ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2568 ဝႃႇ သၵ်ႉၵရဵတ်ႈ ပီတႆး 2119 ၼီႈ ပီဢင်းၵိတ်ႉ 2025 ပီၵေႃးၸႃႇ 1387 ၶု မိူဝ်ႈလဵဝ်ပဵၼ်ပီငူးဢွၼ်ႇ ၸိူဝ်းၸႃႉၵိူတ်ႇပီငူးဢွၼ်ႇၶႃႈဢေႃႈ။ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင်ၶႃႈ ယူႇတီႈၵျွင်းၸေႇတီႇသီမႁႃႇပေႃးတိ ပုတ်ႉထၶယႃး မိူင်းၵလႃး မိူင်းဢိၼ်ႇတလိယႃႇပုၼ်ႉၶႃႈဢေႃႈ။ ၵူၺ်းၼႃႇဝႃႈ ပေႃးလႆႈမႃးႁွတ်ႈၽႅဝ်ဝဵင်းၵဵင်းမႆႇ ၵူမ်ႈၵွမ်ႈၼွမ်းဝႆႈတေႃႇ ၸေႇတီႇထၢတ်ႈမျၢတ်ႈ တီႈၵျွင်းၸေႇတီႇၸဵတ်းယွတ်ႈလႆႈ ၵူမ်ႈၵွမ်ႈၼွမ်းဝႆႈတေႃႇ ငဝ်းမႆႉၺွင်ႇလီ ငဝ်းမႆႉၺွင်ႇထွတ်ႈ ငဝ်းမႆႉၺွင်ႇမျၢတ်ႈၵေႃႈလႆႈၶႃႈ။ ၸိူဝ်းၸႃႉၵိူတ်ႇပီငူးဢွၼ်ႇ မိူဝ်ႈၽုၵ်ႈပဵၼ်ဝၼ်းပႅတ်ႈၶႃႈ မင်ႇၵလႃႇလီ မင်ႇၵလႃႇမျၢတ်ႈ ၵူႈသမ်ႇၵူႈလွင်ႈ ဢမ်ႇလႄႉဢမ်ႇလီ တေၸႃႉႁဵတ်းႁႅၵ်ႈၵေႃႇတင်ႈပုၵ်းတင်ႈ ပဵၼ်ဝၼ်းဢွၼ်တၢင်းသုတ်း ၵွပ်ႈပိူဝ်ႈဝႃႈ လိူၼ် 10 ပဵၼ်လိူၼ်မႃႉၶမ်း ၵူၼ်းပွၵ်ႈတႃႁူးလႄႈ သွၵ်ႈၵျႃႇ သုၵ်းလႄႈပုတ်ႉ ပုတ်ႉလႄႈသုၵ်းဢေႃႈ။ ပၢႆဢမ်ႇပေႃးပွၵ်ႈတႃႁူး ၶိူဝ်းတႆး ပိူၼ်ႈလႄႉၵၼ် မႃႇသႃႇပၢင်သွမ်း ၽင်ၽီ ၽဝ်ၽီလဵင်ႉ ၽီလဵင်ႉၸဝ်ႈ တီႈယုၵ်ႉယွင်ႈၽိုၼ်ၶူး ပွၵ်ႈတႃႁူးၶိူဝ်းတႆး ပိူၼ်ႈလႄႉၵၼ်ၶႃႈ။ တၢင်းတီႈဢမ်ႇလီ တူၵ်းသႂ်ႇတီႈႁိူၼ်း ဢမ်ႇလီပုၵ်းႁိူၼ်းမႂ်ႇ ဢမ်ႇလီၵႂႃႇတႃႈပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းႁွင်ႇတၢင်းၼိူဝ်ပႃး မူၺ်ႉလွင်ႈမၢဝ်ႇသၢဝ် ဢမ်ႇလီတေၸႃႉမၼ်ႈၵႅၼ်ႇၵၼ်ပႃး ၽီၵိၼ်ၽီ ဢမ်ႇလီမႃး ဢမ်ႇလီမီးမႃႇသႃႇပၢင်သွမ်း ၽင်ၽီၽဝ်ၽီပႃး ၸိုဝ်ႈၵေႃႈလၢတ်ႈယူႇယဝ်ႉဝႃႈ ဝၼ်းပႅတ်ႈ ဢမ်ႇမျၢတ်ႈဢမ်ႇမၢၼ်ႇ ဢမ်ႇလီတေၸႃႉႁႅၵ်ႈလူင်းၼႃႈၵၢၼ်မႂ်ႇပႃး။ ပႅၵ်ႉသမ်ႉဝႃႈ ႁူပ်ႉထူပ်းၺႃး 11 ၶမ်ႈ ပဵၼ်လွင်ႈႁၢႆႉ ပဵၼ်လွင်ႈလီသေတႃႉၼႆၵေႃႈ ၶမ်ႈဢမ်ႇပေႉလုၵ်ႈဝၼ်းၶႃႈ တင်းမိူင်းတႆးလႄႈမိူင်းထႆး။ ၸိူဝ်းၸႃႉတေၵႂႃႇပုၵ်ႉၸေႃႇ တဵၼ်းၼၢင်းၽိူၵ်ႇဢၢင်ႇၶၢဝ် မႃးဝႆႉၵူဝ်းၵႆႇတႂ်ႈ ၼႂ်းဝၼ်းလိူၼ် 10 မူၼ်း တၼင်းၼူၺ်ႇ ဝၼ်းတိတ်ႉတီႈ 7 ပုၵ်ႉၸေႃႇမႃးယဝ်ႉ ၵူဝ်းၵႆႇဝႆႉတီႈၶဵင်ႇၽြႃး ဢမ်ႇပႆႇလီတေဢဝ်ၽႂ်ၸပ်းတဵၼ်းတႂ်ႈၼေႃႈ။ မိူင်းတႆး တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵူင်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ လၢႆးၶႃႈ မိူင်းၵိုင်ၶႃႈ ပုၵ်ႉၸေႃႇတီႈလၢင်းၶိူဝ်း တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉဢေႃႈ ဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိူဝ်း။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ်ဢေႃႈ ၼႂ်းဝဵင်းပုင်ႇပႃႇၶႅမ်ၶႃႈ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ်။ ၵဵင်းတွင်း ၵႃလိ ၵုၼ်ႁဵင် ၶူဝ်လမ် ၼွင်ၽႃၶမ်း တီႈသႅင်ႇၵုင်ႇပေႃႈမႄႈၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း။ တၢင်ႉယၢၼ်း လႃႈသဵဝ်ႈ သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ ပုၵ်ႉၸေႃႇၵူဝ်းၵႆႇလႆႈ ၼႂ်းဝဵင်းတၢင်ႉယၢၼ်း တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸႃႇလၢႆးၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်း။ ဢမ်ႇဝႃႈမိူင်းတႆးလႄႈမိူင်းထႆး လိူၼ် 10 မူၼ်း လႃႇဝီႇတဵင်ႈ 1 ပီမီး 1 ပွၵ်ႈ ယႃႇပေလႆႈၵၢတ်ႇလႆႈၵျႃႉ ၽူႈလႂ်ၵၢတ်ႇၵျႃႉ ပဵၼ်ဢၼ်သေလၢႆတၢင်းတႅၼ်းၼႃႈ ယႃႇပေလႆႈၵၢတ်ႇလႆႈၵျႃႉ တႃႇတီႈတေလႆႈၽိတ်ႈပၢင်း ပုၵ်ႉၸေႃႇတဵၼ်းၼၢင်းၽိူၵ်ႇဢၢင်ႇၶၢဝ် ၶွင်တႄႉတႄႉမႃး ၵူဝ်းၵႆႇ ၽႂ်ၸပ်းတဵၼ်းတႂ်ႈလႆႈ ၵူဝ်းၵႆႇတႂ်ႈ ၼင်ႇႁိုဝ်ႁဝ်းၶႃႈတေလႆႈလႅၵ်ႈလၢႆႈပိၼ်ႇလၢႆႈ ယုၵ်ႉယွင်ႈတၢင်းပဵၼ်ယူႇ သၽႃႇဝၼႂ်းပၢၼ်ၵူၼ်း ၸွမ်းၵၼ်ၶႃႈ။ ယုမ်ႇယမ်တႄႉ ၼပ်ႉယမ်တႄႉ လႄႈလႂ်ပၢၼ်လႂ်ၵေႃႈ ႁႂ်ႈၽိတ်ႈပၢင်း ပုၵ်ႉၸေႃႇ ၶွင်တႄႉတႄႉမႃး ၵူဝ်းၵႆႇတႂ်ႈ တၵ်းတေလႆႈဢၵျူဝ်းၼမ်တွၼ်း ဢမ်ႇမဵဝ်းၼိုင်ႈၵေႃႈမဵဝ်းၼိုင်ႈ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄသျႄးပၼ်ၼမ်ၼမ် လႆႈၵုသူဝ်ႇ ဢၵျူဝ်းၼမ်တွၼ်း ၽွၼ်းလီ ၸွမ်းၵၼ်ယႂ်ႇယႂ်ႇၼမ်ၼမ်သေၵမ်းၶႃႈဢေႃႈ။ မိူဝ်ႈၼႆႉ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ႁႂ်ႈပီႈၼွင်ႉဢမျႃးႁဝ်းၶႃႈ လႆႈႁူပ်ႉထူပ်းတၢင်းယူႇလီ လႆႈႁူပ်ႉထူပ်းတၢင်းမၢၵ်ႈမီး လႆႈၸဵဝ်းလႆႈပဵၼ်ၸဝ်ႈၶွင်ငိုၼ်းၶမ်း ပိတ်ႉၸေးၼမ်လိူင်ႇ။ ၶေႃယွၼ်းသူးတွင်းထိုင် သၼ်ႇတႃႇၵၢင်ၸႂ် ဢလူပၢတ်ႈထၼႃႇၶွင်ၽႂ်မၼ်း တေလႆႈသူးတွင်းထိုင် မိူဝ်ႈလႆႈၽိတ်ႈပၢင်း ပုၵ်ႉၸေႃႇတဵၼ်းၼၢင်းၽိူၵ်ႇဢၢင်ႇၶၢဝ် ၶွင်တႄႉတႄႉမႃး ၵူဝ်းၵႆႇ ၽႂ်ၸပ်းတဵၼ်းတႂ်ႈလႆႈ တႆႈသူးတွင်းထိုင် ပၵ်းပိူင်ယိူင်းမၢႆၶျႃးဝႆႉ ၸမ်ၵႆတၢၼ်ႇလႂ်ၵေႃႈ ၸဵဝ်းႁွတ်ႈၸဵဝ်းၽႅဝ် ႁွတ်ႈၽႅဝ်ယဝ်ႉၼႆၵေႃႈ ႁႂ်ႈလႆႈၸႂ်ႉၸၢမ်းႁပ်ႉၶၢမ်ႇဢဝ်ၸူဝ်ႈၵေႃႈယဝ်ႉ ၶဝ်ႈၵေႃႈႁိုင်ထိုင် ပေႃးလႆႈပဵၼ်ၶိင်းသထေး ၼၢႆးသထေး ၽူဝ်မေး ၵေႃႈႁႂ်ႈလႆႈယူႇလူၺ်ႈၵၼ် တေႃႇၸူဝ်ႈတေႃႇပၢၼ် မီးလုၵ်ႈလၢၼ်ၵေႃႈ ဝႃႈငၢႆႈထွမ်ႇၵႂၢမ်း ဢၢင်ႈဢၢၼ်းယိူင်းမၢႆ လႆႈပဵၼ်ၶိင်းသထေး ၼၢႆးသထေး ၶိုၼ်ႈယႂ်ႇတူဝ်ႈတွၼ်း မၢၵ်ႈမီးလီပဵၼ် ၵတ်းယဵၼ်သိူဝ်းသႃႇ ယူႇၵႂႃႇၵိၼ်ၵႂႃႇၶႅၼ်ႇလူင်ႉလႅၼ်ႇ ၼႂ်းလေႃးၵီႇယ လေႃးၵုတ်ႉတရ ၵျႃႉလီမၢၵ်ႈမီးတူဝ်ႈတွၼ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မ သြႃႇမ မျ သြႃႇမျ မျွၵ်ႉသြႃႇမျွၵ်ႉ ထွၵ်ႉသြႃႇထွၵ်ႉ ဢွင်ႇသြႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ ဝၼ်းသုမ်းၸူဝ်ႈၶၢဝ်းႁဝ်း ဝၢႆးမႃးၵွပ်ႈငိုၼ်းၶမ်းသေ ၼၢင်းတေပၢႆႈၸၢႆး ယူႇၵႂႃႇဝၼ်းလႂ်ၵေႃႈပဵၼ် ဝၼ်းသုမ်းၸူဝ်ႈၶၢဝ်းႁဝ်း ဝၢႆးမႃးၵွပ်ႈငိုၼ်းၶမ်းသေ ၼၢင်းတေပၢႆႈၸၢႆး ၼၢင်းဢူၺ်းၸၢႆးၸၢႆးပေႉၵူဝ် ယိင်းသၢဝ်ဢွၼ်ႇပၢၼ်ၼွင်ႉ ၸႂ်ပိဝ်ဢမ်ႇမၼ်ႈၵိုမ်းလႆႈ ၽူႈလႂ်ထူင်ငိုၼ်းၶမ်းယႂ်ႇ မႃးထၢမ်ယွၼ်းၼႆ ၵူဝ်ၼၢင်းပၢႆႈၸွမ်းၵႂႃႇ ၵိုတ်းယူႇၸၢႆးပီႈ တူၵ်းမႂ်းၵွပ်ႈသူ ယိင်းသၢဝ်ၼွင်ႉၼၢင်း ၵေႃႈၸၢႆးႁၵ်ႉႁွမ်လွမ် ႁႂ်ႈယူႇၵိုၵ်းၵူၺ်း ပုၼ်ႈပၢၼ်ဢမ်ႇထိုၵ်းၸၢႆးယဝ်ႉ။ သင်ဝႃႈသူၼၢင်းတေဝၢႆး ပၢႆႈၵႂႃႇၸွမ်းပိူၼ်ႈ ၸၢႆးၸၢႆးပေႉ